မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ မီးၶၢဝ်းယၢမ်း ၸုၵ်းၵႅပ်ႉၸုၵ်းၵမ်းၵၼ်ၼေႃႈ တေဢမ်ႇပေႃးယၢဝ်းၶႃႈၵၼ်ၼႃႇ တႄႇဝႃႈ မၼ်းၶိုၵ်ႉၵႅမ်ႉတၼ်းတႃႇ ပီႈၼွင်ႉၶဝ် တွၼ်ႈတႃႇတပ်ႉသိုၵ်းၶႃႈ ဝၼ်းမိူဝ်ႈၼႆႉ ၵႂႃႇပူၼ်ႉမႃးၶႃႈ လဵပ်ႈႁဵၼ်းၵဵမ်းၵၢၼ်မိူင်း ၵူႈလွင်ႈၵူႈလၢႆး ၵူႈမဵဝ်းမဵဝ်းလႄႈ ၼႂ်းဝၼ်းမိူဝ်ႈၼႆႉ ၸွင်ႇမၼ်းပဵၼ်မႃးလႆႈၶႃႈ ပဵၼ်မႃးလႆႈၶႃႈ။ ၼိုင်ႈ ၵဵဝ်ႇၵပ်းလွင်ႈဢၼ်တီႈဝႃႈ ပဵၼ်သိုၵ်းလႆႈလုၵ်ႉတီႈၵူၼ်းမိူင်း ၶိုၼ်ႈပဵၼ်သိုၵ်းၶိုၼ်ႈမႃးၼႆႉ ႁဵတ်းသင်ဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ် ႁၼ်ၵႂႃႇတႃဢိူဝ်ႈ ၶႃႈယၢမ်ႈလၢတ်ႈမႃး ၵႂႃႇပူၼ်ႉမႃးဝႃႈ မၢၼ်ႈၼၼ်ႉ မၼ်းပဵၼ်မၢၼ်ႈၼႆႉ မၢၼ်ႈၼႆႉ ႁဵတ်းၽႅၼ်ၵၢၼ်သင် ၼိုင်ႈ မၢၼ်ႈၼၼ်ႉ မၼ်းႁဵတ်းၽႅၼ်ၵၢၼ် တွၼ်ႈတႃႇတႆး တေသုၵ်ႉယုင်ႈၵၼ် တွၼ်ႈတႃႇၵူႈၸၢဝ်းၶိူဝ်း တေႁဵတ်းၼိူဝ်တႆးမႃး ဢမ်ႇၵိုတ်းဢမ်ႇလိုဝ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ ၼႃႇ။ ၵွပ်ႈပိူဝ်ႈၼၼ်လႄႈ ၼိုင်ႈၼႆႉ ပီႈၼွင်ႉၶဝ် ထတ်းသၢင်တူၺ်း ပီႈၼွင်ႉပေႃႈမႄႈၵူၼ်းမိူင်း ၼႂ်းမိူင်းတႆးပတ်းပိုၼ်ႉ 57 ဝဵင်းၼႆႉ ထတ်းသၢင်တူၺ်းၶႃႈလႄႈ။ ၵႂႃႇပူၼ်ႉမႃးၼႆႉ မၢၼ်ႈၼႆႉ ၽဝ်ပၼ်တႆးၼႆႉ ၼႂ်းမိူင်းတႆးပတ်းပိုၼ်ႉၼႆႉ ၵူႈတီႈၵူႈတၢင်းၼႆႉ ၵမ်းၼႆႉ ၵူၼ်းႁူႉၵတ်ႉၶႅၼ်ႇ ၽူႈယႂ်ႇၵူၼ်းလူင် လူင်လႅၼ်ႇတႆးႁဝ်းၵၼ်ၼၼ်ႉ မီးမႃးယဝ်ႉၵၼ်ၼႃႇ။ ၵမ်းၼႆႉၼႆႉ ၶဝ်သမ်ႉၵူဝ်ၵၼ်ၼႃႇ။ ၸင်ႇဝႃႈ ႁဝ်းၶႃႈၵူၼ်းမိူင်း ထုၵ်ႇလီၸွႆႈၼႃႇ ၸွႆႈႁႂ်ႈတပ်ႉသိုၵ်းႁဝ်းၶႃႈ ၶိုၼ်ႈယႂ်ႇ ၶိုၼ်ႈႁိူင်း ၶိုၼ်ႈၵၢပ်ႈ။ တႄႇဝႃႈ ၸွႆႈၵူၼ်းမိူင်း ႁႂ်ႈၵူၼ်းမိူင်း ဢွၵ်ႇမႃးသၼ်ႇၶတ်း ႁႂ်ႈပျႃးသၼ်ႇတႃႉ ႁႃႉ ပျႃးသၼ်ႇတႃႉ ဢၢႆႈသႄႉၼႄႉ သိုၵ်းၸုမ်းၼၼ်ႉၸုမ်းၼႆႉၼႆၵေႃႈ မီးၼမ်ႉတွၼ်းသင် မီး ၵွပ်ႈပိူဝ်ႈၼၼ်လႄႈ ၶႃႈၶႂ်ႈၽၢၵ်ႇထိုင် ၼႂ်းဝၼ်းမိူဝ်ႈၼႆႉ ပေႃးဝႃႈ ပေႃးပဵၼ်လႆႈ ပေႃးလႆႈတႄႉ ၵူၼ်းမိူင်းႁဝ်းၶႃႈၼႆႉ ထတ်းသၢင်တူၺ်း မိူၼ်ၸိူင်ႉၼင်ႇ မိူဝ်ႈဝႃးၼႆႉ မၢၼ်ႈၼႆႉ ပၼ်ႁႃမၼ်း တၢင်းသုၵ်ႉသၵ်ႉၶဝ်ၼၼ်ႉၼႆႉ ယူႇလုၵ်ႉတီႈလႂ်မႃး ႁႅင်းႁႅင်းလႄႈ မၢၼ်ႈဢဝ်ၶိူင်ႈမိၼ်မႃးပွႆႇၼၼ်ႉ ယွၼ်ႉပိူဝ်ႈဝႃႈ WF ပီႈၼွင်ႉတေဝႃႈ WF ၼၼ်ႉ ဢမ်ႇၸႂ်ႈ၊ မၼ်းပဵၼ်ထႅၼ်ႈ TNLA ၼေႃႈ၊ သိုၵ်းပလွင် ပီႈၼွင်ႉလွႆၼၼ်ႉၼႃႇ။ ၵမ်းၼႆႉ မီးပၼ်ႁႃၵၼ်မႃး ႁႅမ်တၢႆ ပျီႇတူႉၸိတ်ႉ၊ ပျီႇတူႉၸိတ်ႉၵေႃႈ လႆႈႁႅမ်ၶဝ်ၼၼ်ႉၼႃႇၼႃႇ။ ပေႃးဝႃႈၶဝ် ပျီႇတူႉၸိတ်ႉႁႅမ်ၶဝ်ၵေႃႈ ပေႃးၶဝ်ၶိုၼ်းႁႄႉၵင်ႈၶိုၼ်းတူဝ်ၵဝ်ႇၵေႃႈ ၶဝ်လႆႈတၢႆၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ၶဝ်လႆႈလၢတ်ႈၼႄဝႃႈ လွင်ႈပၼ်ႁႃမၼ်း မၼ်းလိူမ်ႈတင်ႈတႄႇ ၵူၼ်းသွင်ၵေႃႉတၢႆၼၼ်ႉၼႃႇ ပျီႇတူႉၸိတ်ႉ ပျီႇတူႉၸိတ်ႉမၢၼ်ႈတၢႆၼၼ်ႉၼႃႇၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၼႂ်းဝၼ်းမိူဝ်ႈၼႆႉ ၵူၼ်းၼႂ်းမိူင်းတႆးပတ်းပိုၼ်ႉၼႆႉ ၽႂ်ၵျိူၵ်ႈ တပ်ႉသိုၵ်းပျီႇတူႉၸိတ်ႉၼႆႉ ၽႂ်ၵျိူၵ်ႈၽွင်ႈ ၽႂ်ႁဵတ်းတၼ်းတႃႇၵူၼ်းမိူင်း ဢီႈသင်ၼႃႇလၢႆ ၶဝ်ၸွႆႈလိူဝ်ၵူၼ်းမိူင်း ဢီႈသင်ၼႃႇလၢႆ ၸွင်ႇမီးၽႂ်လဵပ်ႈႁဵၼ်း ၼိုင်ႈ ၼႃႇ ၽၢႆႇပျီႇတူႉၸိတ်ႉၼႆႉ ၼိုင်ႈ ဢဝ်ပုၼ်ႈၽွၼ်း ႁႃၵိၼ်လဵင်ႉတွင်ႉ ယဝ်ႉၵေႃႈ တွၼ်ႈတႃႇႁႄႉၵင်ႈၵူၼ်းမိူင်း ဢဝ်လွင်ႈငမ်းယဵၼ် လႄႈ ဢမ်ႇပၼ်မၢၼ်ႈမႃးၵဝ်းၼႂ်းၼႃႈတီႈၵုမ်းၵမ် ဝူၼ်ႉဝႃႈ သိုၵ်းၵဝ်ၶႃႈၼႆႉ ၵဝ်မီးတပ်ႉၵွင်ၼိုင်ႈ တပ်ႉၵွင်ၼႆႉ ၵဝ်ဢမ်ႇပၼ်သူၸဝ်ႈမႃးယွၼ်း ၵဝ်ၶႃႈၵေႃႈပဵၼ်ၵူၼ်းတၢင်းသူၵူၺ်းၼႆ မၼ်းပဵၼ်ၸိူင်ႉၼႆ ပျီႇတူႉၸိတ်ႉၼႆႉ တေလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈၼႆႉၼႆႉ သိုၵ်းတႆးႁဝ်းၵေႃႈမီး ၼေႃႈ။ ၵူၺ်းၵႃႈ ၶႃႈမႃးထတ်းသၢင်တူၺ်း ၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉၼႆႉ မၢၼ်ႈၽဝ်ယွၼ်ႉပိူဝ်ႈသင် SSPP မိူဝ်ႈဢွၼ်တၢင်းၼႆႉ TNLA ၼႆႉ မႃးယိုဝ်းၸွႆႈ SSPP ဝၼ်းမိူဝ်ႈၼႆႉ ၽၢၵ်ႇထိုင်တပ်ႉသိုၵ်း TNLA ၼႃႇ ၸွင်ႇတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ၵႂႃႇၸွႆႈသူၸဝ်ႈယိုဝ်းႁႃႉ၊ WF တပ်ႉသိုၵ်းဝႃႉ ၵႂႃႇၸွႆႈသူယိုဝ်းႁႃႉ ႁႃႉ။ ႁဵတ်းသင်လႄႈ ပဵၼ်ၸုမ်းလဵဝ်ၵၼ် ႁဵတ်းသင်ဢမ်ႇၸွႆႈၵၼ်လႆႈဢေႈ။ ၶႂ်ႈထၢမ်ယူႇၼႆၼႃႇ၊ ပဵၼ်သင်လႄႈ ဢမ်ႇၸွႆႈၵၼ်ယိုဝ်းမၢၼ်ႈ ႁႂ်ႈၶိူင်ႈမိၼ်ၵၼ် လမ်းလဵဝ်ဝႆႉမႃးၼႆႉ ႁႃႉ ၶိူင်ႈမိၼ်မႅင်းမဝ်ႇမၢင်ႇ ဢၼ်ယိုဝ်းၶိူင်ႈမိၼ်ၵေႃႈမီး ဢမ်ႇၸႂ်ႈ ႁႂ်ႈဢမ်ႇယိုဝ်းတူၵ်းၵွႆပႅတ်ႈလႃႈ၊ ႁဵတ်းသင်သူဢမ်ႇပေႉ မိူၼ်ႁိုဝ်ဝႆႉလႃႈ။ ၶႃႈၶႂ်ႈဝႃႈၸိူင်ႉၼႆဢႃႈ၊ သမ်ႉဝႃႈပဵၼ်ၼႃႈတီႈၵုမ်းၵမ်ၶွင် SSPP တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဝၼ်းမိူဝ်ႈၼႆႉ မီးၵႃႈလႂ်လႃႈ ႁႃႉ။ ၼႃႈတီႈၵုမ်းၵမ်သူၸဝ်ႈၼႆႉ ႁဵတ်းသင်ၼႆ ဢူၺ်းလီသူၸဝ်ႈ မၼ်းမိူၼ်ႁိုဝ်ဝႆႉဢႃႈ ထၢမ်တူၺ်းလူး။ ပိူၼ်ႈလၢတ်ႈၼမ် ပိူၼ်ႈဢဝ်မၢၵ်ႇပိၵ်ႈၵူၺ်ႈ ပွႆႇႁႂ်ႈၵူၺ်းၼႃႈ။ ပေႃးဝႃႈသူပဵၼ်ဢူၺ်းလီၵၼ်တႄႉတႄႉ သူလီၸွႆႈၵၼ်ၼၼ်ႉၼႃႈ သူဢမ်ႇၵႂႃႇၸွႆႈလူးၼၼ်ႉ ႁၼ်ၸွႆႈသင်။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶႂ်ႈမႃးၽၢၵ်ႇထိုင်ဝႃႈ ပေႃးသူၵတ်ႉၶႅၼ်ႇ မၢၼ်ႈၼႂ်းဝၢၼ်ႈႁႆးၼႆႉ မၢၼ်ႈၼႂ်းမိူင်းသူႈၼႆႉ တၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း ၸိူဝ်းၼႆႉ ပဵၼ်တပ်ႉသိုၵ်းမၢၼ်ႈ မီးလၢႆတီႈလၢႆတၢင်း သူၸဝ်ႈႁူႉ ႁႃႉ ႁဵတ်းသင်သူဢမ်ႇယုပ်ႈ ယုပ်ႈသႂ်ႇ ယုပ်ႈသႂ်ႇၼႆႉလႃႈ။ ဢၼ်တေပဵၼ် ပျီႇတူႉၸိတ်ႉၼႆႉၵေႃႈ မၼ်းမီးလၢႆမဵဝ်းမၼ်း၊ ပျီႇတူႉၸိတ်ႉတႆးဢႃႈ ပျီႇတူႉၸိတ်ႉၽၢႆႇဝႃႉလႄႈ ပျီႇတူႉၸိတ်ႉၽၢႆႇ ဢၼ်ၼၼ်ႉဢၼ်ၼႆႉဢႃႈ ၼႆႉလႄႈ လူဝ်ႇလႆႈႁူႉ။ ပျီႇတူႉၸိတ်ႉၵေႃႈၼမ်ၼႃႇ၊ ပျီႇတူႉၸိတ်ႉၼႆႉမၼ်း ၵွပ်ႈပိူဝ်ႈဝႃႈ မၼ်းယူႇၽၢႆႇမၢၼ်ႈၵမ်ႈၼမ်ဢႃႈ ပျီႇတူႉၸိတ်ႉၼႃႇ ဢဝ်လွင်ႈငမ်းယဵၼ်ဝႃႈ။ တီႈတႄႉမၼ်းၵေႃႈ ဢမ်ႇၸႂ်ႈသင်၊ မၼ်းၶႂ်ႈပူၼ်ႉပႅၼ်လႄႈ ႁႂ်ႈႁႃပၢႆးမၢၵ်ႈမီး ထုၼ်ႇတႃႇတူဝ်ၵဝ်ႇဝႆႉ။ ပျီႇတူႉၸိတ်ႉၼႆႉ ယွၼ်းၽၢၵ်ႇထိုင်ၼႃႇ။ ၼႂ်းဝၼ်းမိူဝ်ႈၼႆႉၼႆႉ ၽႂ်ဝႃႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးၼႆႉ ၶိုတ်းၵၢပ်ႈၶိုၼ်ႈ ႁိူဝ်ႈႁိူင်းဢေႈၼႆ ၶႃႈၶႂ်ႈဢၢမ်းၼမ်ႉၸႂ်မၼ်းၵႄႈ ထတ်းသၢင်တူၺ်းၶႃႈလႄႈ ဝၼ်းမိူဝ်ႈၼႆႉ ၸွင်ႇမႃးႁတ်းယိုဝ်းမႃးၼႃႇ။ ပိူၼ်ႈမႃးမၢင်ဢူၺ်းလီမၼ်း ၸွင်ႇမႃးႁတ်းၸွႆႈႁႃႉ။ ႁႃႉ ပိူၼ်ႈမႃးမၢင်ဢူၺ်းလီမၼ်း ပီႈၼွင်ႉမၼ်း ၵၼ်ၼၼ်ႉတီႈၼႆႈ တပ်ႉသိုၵ်းၸုမ်းၼၼ်ႉၸုမ်းၼႆႉ ပဵၼ်ၼႃႈတီႈၵုမ်းၵမ်ၶွင်မၼ်းၼႃႇ။ ဢူၺ်းလီမၼ်းၼႃႇလၢႆ ၵူၺ်းၵႃႈ ၵမ်းလိုၼ်းသုတ်း ဝၼ်းမိူဝ်ႈဝႃးၼႆႉ ႁၼ်ၼိူဝ် ပဵၼ်ယၢဝ်းမႃးၼေႃႈ ဝႃႈထူဝ်း ၶႅမ်ႉလႅပ်ႈၼႃႇ။ ၼႆႉဢႃႉ ပိူၼ်ႈႁွင်ႉဝႃႈ ၵၢၼ်တီႈဝႃႈ ၶတ်းၶႅၼ်ႇၼႃႇ ၵႄႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈလႆႈႁဵတ်းႁဵၼ်းၸွမ်းၼင်ႇ ၵၢၼ်သူၸဝ်ႈႁဵတ်းၼႆႉ မၼ်းၵႂႃႇ ႁဵတ်းၼႆၼႆႉ တၢင်းမၼ်းတေမီး 8 သဵၼ်ႈၵႂႃႇၵႂႃႇ တေဢဝ်ၵေႃႉ 3 သဵၼ်ႈ 4 သဵၼ်ႈ လိူၵ်ႈဢဝ်ၵႂႃႇ လွင်ႈထၢင်ႇႁင်းၵူၺ်းၼၼ်ႉၼႃႇၼႄႇ။ ၵွပ်ႈပိူဝ်ႈၼၼ် မၼ်းလႆႈၵၼ်ၼႃႇ ဢဝ်သုၵ်ႉသၵ်ႉၵၼ်ပႅတ်ႈႁေလႄႈ မီးပၼ်ႁႃၶိုၼ်ႈမႃး ၼေႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈယွၼ်းၽၢၵ်ႇထိုင်ၵူႈၵေႃႉလႄႈ တပ်ႉသိုၵ်းၵူႈမူႇၵူႈၸုမ်းၼႃႇ။ ၽႅၼ်ၵၢၼ်ၼႂ်းမိူင်းတႆးၼႆႉ ၶႃႈလႆႈယုၵ်ႉယွင်ႈၼမ်ႉၸႂ်သူၸဝ်ႈယူႇၼႃႇ လွင်ႈၵျႃႉၵတ်ႉၶႅၼ်ႇ ၵူၺ်းၵႃႈ ၵတ်ႉၶႅၼ်ႇတေႃႇၽႂ် မၢၼ်ႈမီးၸုမ်းလဵဝ် ဢမ်ႇႁတ်းယိုဝ်းမၢၼ်ႈၼႆႉၼႃႇ ဢမ်ႇႁတ်းယိုဝ်းမၢၼ်ႈ ၵူဝ်မၢၼ်ႈ ႁႃႉ မၢၼ်ႈၼၼ်ႉ မၼ်းပဵၼ်ပေႃႈပဵၼ်မႄႈသူဢႃႉ ႁႅမ်တႆးတၢႆပၢၼ်သိုပ်ႇပၢၼ် တင်ႈတႄႇ 1948 ပုၼ်ႉ တေႃႇထိုင်ဝၼ်းမိူဝ်ႈၼႆႉ ၸဝ်ႈၾႃႉတႆး ၶုၼ်ႁေႃၶမ်းၼႆႉ တၢႆၵႂႃႇလႄႈမူတ်းဢႃႉ။ ၶႂ်ႈထၢမ်လူး မိူင်းတႆးမၼ်းမီးၸဝ်ႈၾႃႉ ၸဝ်ႈၶုၼ်ႁေႃၶမ်း ၼႃႇ မီးဢမၢတ်ႈ မီးဢမ်းၼၢတ်ႈ လႄႈ မီးဢမၢတ်ႈ ၼေႃႈ မီးၵတိသဵတ်ႈၸႃႇ ၼႂ်းမိူင်းတႆး မႃးၶဝ်ႈတၢင်းႁိုဝ်ယဝ်ႉ မၼ်းမီးပိုၼ်းမၼ်းဝႆႉယူႇ။ မိူဝ်ႈလဵဝ်ၼႆႉ တႆးႁဝ်းၼႆႉသမ်ႉ ၵႂႃႇမႃး ၸႂ်ယႂ်ႇမၢၼ်ႈၼေႃႈ ၵူဝ်မၢၼ်ႈႁဵတ်းၸိူင်ႉၼၼ်ၸိူင်ႉၼႆဢေႃႈၼႆ။ မၢၼ်ႈပေႃးၵူဝ်ႁဝ်းၶႃႈ ပေႃးႁဝ်းမေႃၶဝ်ႈၸႂ် ပေႃးႁဝ်းၶႃႈမေႃလဵပ်ႈႁဵၼ်းၼႆ ၶႃႈယၢမ်ႈလၢတ်ႈမႃး လၢႆပွၵ်ႈလၢႆၵမ်းယဝ်ႉၶႃႈၼႃႇ။ ၶႃႈလၢတ်ႈသိုဝ်ႈသိုဝ်ႈ ၶႃႈဢမ်ႇၵူဝ်လူး မၢၼ်ႈၼႆႉ ၼႂ်းမိူင်းတႆး ၶႃႈဢမ်ႇၵူဝ်။ ဢမ်ႇလၢတ်ႈၼႃႇ မၼ်းယိုဝ်းတၢႆ ၶိုၼ်းလႄႈၵေႃႈ ယိုဝ်းတၢႆမိူၼ်မႃ မီးၵႃႈၶၼ်သင် တွၼ်ႈတႃႇတႆး။ ၵႂႃႇပူၼ်ႉမႃး ၶဝ်ႁဵတ်းၼိူဝ်တႆး မွၵ်ႈၵႃႈႁိုဝ်။ ၽူႈယႂ်ႇလူင်တႆး တိုၵ်ႉမီး ႁဵတ်းသင် ၼင်ႈယူႇတီႈၵဝ်ႇ ဢုပ်ႇဢဝ်လၢႆလၢႆ မၼ်းမီးပရယူတ်ႇသင်ဢႃႈ။ ပိူၼ်ႈႁႅမ်တႆးတၢႆ ၵႂႃႇပူၼ်ႉမႃး မီးတင်းၼမ်တင်းလၢႆ။ ၽဝ်လိပ်းၽဝ်လႅင် ၽင်လိပ်းၽင်လႅင်ၵေႃႈ မီးမႃးၶႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈပႆႇႁူႉတူဝ်ၶႃႈ။ ပိူၼ်ႈႁဵတ်းသင်ဝႆႉ မိူဝ်ႈလဵဝ်ၼႆႉ ၵႂႃႇပူၼ်ႉမႃး မိူဝ်ႈလဵဝ်ၼႆႉ လႄႈ မိူဝ်ႈလဵဝ်ၼႆႉ ဢၼ်တီႈ ပႃႇတီႇမႂ်ႇသုင်ၸိုင်ႈတႆး ဢွၼ်ႇဢူၺ်းလီမၼ်း ထီႇ ၼႃႇ TNLA ၶဝ်ႈမႃး မၼ်းတိုၵ်းလွႆတႆးလႅင်းႁေ တပ်ႉသိုၵ်းၶူဝ်းလၢႆးၼၼ်ႉ မႃးတိုၵ်းတီႈႁူးသူၼ် ၼေႃႈ။ ၵမ်းၼႆႉ မၢၼ်ႈၽႅၼ်ၵၢၼ်ဢၼ်လၢႆဢႃႈ ၵိုတ်းထၢင်ႇဝႃႈ မၢၼ်ႈၼႆႉ တေႁၵ်ႉသူၸဝ်ႈ ပဵၼ်ၸႂ်သူၸဝ်ႈ မၼ်းပဵၼ်လႆႈၶႃႈ ပဵၼ်လႆႈ။ ၵဝ်ၶႂ်ႈဝႃႈလႄႈဝႃႈ တၢႆၵႂႃႇၶိုၼ်း ၵိူတ်ႇမႂ်ႇလႃႈ ပေႃးသူဢမ်ႇႁူႉၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉ မၢၼ်ႈၽဝ်ၵူၼ်းမိူင်းၼႆႉ တင်ႈတႄႇၵဝ်ၶႃႈၵေႃႉလဵၵ်ႉၶိုၼ်ႈမႃး တေႃႇထိုင်ဝၼ်းမိူဝ်ႈၼႆႉ မၢၼ်ႈၽဝ်တႆးၼႆႉ တၢႆမွၵ်ႈၵႃႈႁိုဝ် ႁႃႉ ၵဝ်ၶႃႈယင်းတွင်းဝႆႉၶႃႈ ႁႃႉ ၽူႈယႂ်ႇၵူၼ်းလူင်ၼႆႉ ၵူၼ်းလူင်တႆးၼႆႉ မႄးထႅင်ႈဢႃႈ ဢုပ်ႇဢဝ်လၢႆလၢႆဢႃႈ ဢုပ်ႇၼႆႉမၼ်းလႆႈဢႃႈ မၼ်းလႆႈၵႃႈလေႃႈ။ ဢုပ်ႇမဵဝ်းၼိုင်ႈ မၢၼ်ႈၽႅၼ်ၵၢၼ်မဵဝ်းၼိုင်ႈ လွၵ်းလၢႆးၽႅၼ်ၵၢၼ်မၢၼ်ႈၼႆႉ သူၸဝ်ႈဝူၼ်ႉၶိုတ်းတၼ်းလႆႈမၼ်းလႆႈဢႃႈ ၶႂ်ႈလၢတ်ႈၼႄ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းၶႃႈလူဝ်ႇၶဵမ်ႈမူတ်ႉ ၼႂ်းမိူင်းတႆး တွၼ်ႈတႃႇတပ်ႉသိုၵ်းၶူဝ်းလၢႆးၵေႃႈ လူဝ်ႇလႆႈၶတ်းၸႂ် ၼႃႈ။ ၶႃႈမႃးလဵပ်ႈႁဵၼ်းတူၺ်းၼႂ်းၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉ ႁဵတ်းႁႂ်ႈတႆးလႆႈၽဝ်ၵၼ်ၼႃႈ ၽဝ်ၵၼ်တၢႆယဝ်ႉ ၵမ်းၼႆႉ ၵူႈၸၢဝ်းၶိူဝ်းတၢႆ ၼႂ်းပၢင်တိုၵ်းၵၼ် ပီႈၼွင်ႉၵၼ်ၼႃႈ တၢႆၵၼ် ယိုဝ်းၵၼ်ၶိုၼ်းလႆႈတၢႆမႃး ၵမ်းၼႆႉ မၢၼ်ႈၽႅၼ်ၵၢၼ်ထႅမ်လၢႆး ၵဝ်ၸွႆႈမႃးယဝ်ႉ ၵဝ်ပၼ်မႂ်းယဝ်ႉ မႂ်းဢမ်ႇႁဵတ်းၸွမ်းၵဝ်ဢႃႈ မႂ်းၵႂႃႇယိုဝ်းၵူၼ်းၵဝ်ၶိုၼ်းၼႆ မႂ်းဝႃႈမႂ်းပဵၼ်ၵူၼ်းၵဝ်ၼႆ ဢၼ်ၼႆႉ မၢၼ်ႈတိုၼ်းယွမ်းၵၼ်ၼေႃႈ။ ပျီႇတူႉၸိတ်ႉၵေႃႈ တိုၼ်းမႃးပဵၼ်မၢၼ်ႈယူႇၼၼ်ႉၼႃႇ။ ပေႃးဝႃႈ မိူၼ်ၸိူင်ႉ TNLA မႃးၵဵပ်းၶွၼ်ႇ မၢၼ်ႈၵေႃႈသမ်ႉယွမ်းၶႃႈလူး။ ၽၢႆႇပတိၸိတ်ႉၵေႃႈဢမ်ႇယွမ်း ၽၢႆႇမၢၼ်ႈၵေႃႈဢမ်ႇယွမ်း။ ၵမ်းၼႆႉ ၵဝ်ၵေႃႈလူဝ်ႇလႆႈၵိၼ် မႂ်းၵေႃႈလူဝ်ႇလႆႈၵိၼ် တၢပ်ႈၵၼ်ၼၼ်ႉၼႃႇ။ ပေႃးတၢပ်ႈၶိုၼ်ႈမႃး ၵမ်းၼႆႉ မၢၼ်ႈၸွင်ႇမၼ်းတေပေႃးၸႂ်ႁႃႉ။ တေဝႃႈတႄႉတႄႉ ၼႂ်းၵၢၼ်ပၢင်ၵုမ်ၼႂ်းမျၢၼ်ႇမႃႇ မႄႈတေႃႇ ႁႃႉ တမ်ႈတေႃႇပုၼ်ႉ တူၵ်းလူင်းၵၼ်ဝႃႈ ႁဝ်းၵိုတ်းယိုဝ်းၵၼ်ဢဝ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် မၢၼ်ႈၸွႆႈၶဝ်။ ၵမ်းၼႆႉ ၶိုၼ်ႈမႃး ၶႅၼ်ၵၼ်လွင်ႈၵဵပ်းၶွၼ်ႇ မီးပၼ်ႁႃၶိုၼ်ႈမႃး ယိုဝ်းၵၼ်တၢႆ၊ မီးလွင်ႈထၢင်ႇၽိတ်းၵၼ် ၼိုင်ႈဢိတ်းငွတ်း ယိုဝ်းၵၼ်တၢႆ။ ၵမ်းၼႆႉ ပၼ်ႁႃမၼ်းၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈတင်းၼၼ်ႉၼႃႇ တင်းလူင်တင်းလၢႆၶႃႈ၊ ပဵၼ်မၢၼ်ႈၵမ်းသိုဝ်ႈၶႃႈၼႃႇ။ ၶႃႈႁဝ်းၶႃႈ ႁတ်းလၢတ်ႈၸိုဝ်ႈၶႃႈလႄႈ တႆးလႆႈတုၵ်ႉၶၸိူဝ်းၼႆႉ တႆးလႆႈ ၽူႈယႂ်ႇၵူၼ်းလူင် တႆးလႆႈတုၵ်ႉၶၸိူဝ်းၼႆႉ ဢၼ်မိူင်းတႆးၵွၼ်ႇ ၶေႃယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈမၢၼ်ႈ ၸွင်ႇႁူႉၶႃႈ ယွၼ်ႉပိူဝ်ႈမၢၼ်ႈၼၼ်ႉလႄႈ ၸွင်ႇဝႃႈ မိူင်းတႆးၼႆႉ ႁဝ်းမီးဝၢၼ်ႈမီးမိူင်း ႁဝ်းဢမ်ႇလႆႈယူႇ ႁဝ်းဢမ်ႇလႆႈပူၵ်းပွင် ႁဝ်းဢမ်ႇလႆႈထၢင်ႇႁၢင်ႈယူႇၼႃႇ။ မၢင်ၵေႃႉတေဝႃႈ မႂ်းၵျႃႉ မႂ်းဢမ်ႇၵႂႃႇလၢတ်ႈလႄႈ မႂ်းဢမ်ႇႁဵတ်းဢႃႈ။ ၵဝ်ၶႃႈတူဝ်ထူပ်းမႃးယဝ်ႉဢႃႈ ၵၢၼ်တီႈ ဢၼ်တီႈပဵၼ်ၼႆႉ ၸင်ႇလႆႈတေႃႇထိုင်ဝၼ်းမိူဝ်ႈၼႆႉၶႃႈၼႃႇ။ မၢၼ်ႈၽဝ်ၵူၼ်းမိူင်းတီႈလႂ်လၢႆဢႃႈ ႁႃႉ သၢႆးၶၢဝ်ဝၢၼ်လဝ်ႈ ၵဵင်းတွင်း ၵဵင်းၶမ်းဢႃႈ ၵႃလိ ၵုၼ်ႁဵင် သၢႆးမူၼ်း ႁႆႈလူင်းမိူဝ်းတၢင်း မူႇၸပုၼ်ႉ တၢင်းၸၢင်ႉယၢၼ်းၸပုၼ်ႉ ၼႃႇ ပီႈၼွင်ႉၶဝ် လိုမ်းဝႆႉၶႃႈယဝ်ႉ။ မၢၼ်ႈႁဵတ်းတီႈႁဝ်းၼႆႉ ၸဵပ်းၸႂ်မွၵ်ႇႁိုင်ၼႆဢႃႈ။ တိုၵ်ႉဝႃႈ မၢၼ်ႈၼႆႉလီ ၵမ်းၼႆႉ မၢၼ်ႈမၼ်းၵျေႃႉၼႃႇ မၢၼ်ႈၵၼ်ပၢင်ႇၵၼ်ၼႃႇႁႃႉၼႃႇ တႃႇဝႃႈၼေႃႈ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ႁဝ်းတၢၼ်ႇလႆႈမီးဝၢၼ်ႈမီးမိူင်း မီးၸဝ်ႈၾႃႉ တႆးႁဝ်းမီးၶိူဝ်း ပဵၼ်ၶိူဝ်းၸဝ်ႈၶိူဝ်းၶုၼ် ႁဵတ်းသင်ဢမ်ႇႁဵတ်း။ ပေႃးလွင်ႈမီးၸဝ်ႈၶိူဝ်းၸဝ်ႈၶိူဝ်းၶုၼ် ဝႃႉမီး ၶိူဝ်းၸဝ်ႈၶိူဝ်းၶုၼ်ၵႃႈလႂ် လုၵ်ႉမိူင်းၶႄႇလူင်းမႃးၼၼ်ႉ တႄႉတႄႉ မၼ်းၵေႃႈယူႇမိူင်းတႆးဝႆႉၵေႃႈ ၼႃႇ။ မီးဢမ်းၼၢတ်ႈလုၵ်ႉတီႈလႂ်မႃး ဢမ်းၼၢတ်ႈလႆႈလုၵ်ႉတီႈၼႂ်းမိူင်းတႆးၶိုၼ်ႈမႃးပဵၼ် မီးဢမ်းၼၢတ်ႈၶိုၼ်ႈမႃးၼၼ်ႉ ပီႈၼွင်ႉဝႃႉၼႆႉ ၼႃႇ။ လုၵ်ႉတၢင်ႇတီႈလၢႆလၢႆ ဢၼ်တီႈလႂ်လူင်းမႃးယူႇၼႂ်းမိူင်းတႆးၸိူဝ်းၼႆႉ ၵွပ်ႈပိူဝ်ႈၼၼ် ၸင်ႇဝႃႈ သူၸဝ်ႈႁူႉၽႅၼ်ၵၢၼ်မၢၼ်ႈမွၵ်ႈၼႆႉၼႆ ၶႃႈႁဝ်းယွၼ်းၽၢၵ်ႇထိုင်ဝႃႈ တပ်ႉသိုၵ်းၸုမ်းလႂ် တိုၵ်းမၢၼ်ႈၼႂ်းမိူင်းတႆးႁႂ်ႈလႆႈ ၵႂႃႇလၢင်ႉမၢၼ်ႈ တပ်ႉသိုၵ်းမၢၼ်ႈ ၼႂ်းမိူင်းတႆးပွတ်းပိုၼ်ႉၼႆႉ တေဢဝ်ၼႂ်းလိူၼ်ၼႃႈၼႆႉၵႂႃႇ ၽႂ်ၶတ်းသၼ်ၶတ်းမၢၼ်ႈ တိုၵ်းၼမ်း လမ်းလိုပ်ႈမၢၼ်ႈၼႂ်းမိူင်းတႆးၼႆႉ သိုၵ်းၸုမ်းလႂ် ႁတ်းတႃႉယိုဝ်းမၢၼ်ႈ လိုပ်ႈလမ်း တပ်ႉသိုၵ်းမၢၼ်ႈမီးၵႃႈလႂ်လႄႈ ဢွၼ်ၵၼ်ၶတ်းၸႂ်လႄႈ ဢဝ်တဵမ်တီႈလႄႈ ၼင်ႇႁိုဝ်မၢၼ်ႈတေဢမ်ႇယူႇၼႂ်းမိူင်းတႆးလႆႈၼၼ်ႉ မိူင်းတႆးလႆႈၼၼ်ႉ ၶႃႈတေယုၵ်ႉယွင်ႈဝႃႈပဵၼ် တီႈပိုင်ႈဢိင်ၵူၼ်းမိူင်းဢႃႈ။ ပေႃးၽႂ်ႁတ်းယိုဝ်းမၢၼ်ႈၼႃႇ တေႃႈလဵဝ်ၼႆႉၵေႃႈ ပေႃးၽႂ်ႁတ်းယိုဝ်းမၢၼ်ႈ လူင်းမိုဝ်းမၢၼ်ႈ တိုၵ်းမၢၼ်ႈ ယိုဝ်းမၢၼ်ႈ ႁႂ်ႈဢႃႈ တပ်ႉမၢၼ်ႈမီးၵႃႈလႂ် ၼႂ်းမူႇၸေႊ ၼမ်ႉၶမ်း လႃႈသဵဝ်ႈ တၢင်ႉယၢၼ်း ၵႃႈလႂ် ၵူႈတီႈတီႈၼႆႉ မၢၼ်ႈၵိုတ်းလိုဝ်ႈသင်ၼႃႇ ၼႃႇ မိူဝ်ႈလဵဝ်ၼႆႉ မၢၼ်ႈၵိုတ်းလိုဝ်ႈႁႃႉ ဢၼ်ပဵၼ်လုၵ်ႈသိုၵ်းၶဝ်ၵေႃႈ လူင်းၵႂႃႇတၢင်းမိူင်း တၢင်းမိူင်းမၢၼ်ႈပုၼ်ႉၼႃႇ ၵႂႃႇတိုၵ်းတၢင်းပုၼ်ႉၼႃႇ ၵိုတ်းလုၵ်ႈသိုၵ်းဢၼ်လဵၵ်ႉလဵၵ်ႉလွၵ်ႉလွၵ်ႉဝႆႉၼႃႇ။ မိူဝ်ႈလဵဝ်ၼႆႉ မၼ်းပဵၼ်ၶၢဝ်းယၢမ်းတႆးႁဝ်း လူဝ်ႇလုၵ်ႉႁုပ်ႈၵမ်းလဵဝ်ၶႃႈ လူဝ်ႇႁုပ်ႈၵမ်းလဵဝ်ဢႃႈ လူဝ်ႇပႂ်ႉဢႃႈ။ ပျီႇတူႉၸိတ်ႉသၼ်ၶတ်းၵေႃႈ လူဝ်ႇပၢင်ႇပႃးပျီႇတူႉၸိတ်ႉဢႃႈ။ ပျီႇတူႉၸိတ်ႉမၼ်းပဵၼ်ယူႇ မၼ်းယူႇၽၢႆႇမၢၼ်ႈၶႃႈၼႃႇ မၼ်းယူႇၽၢႆႇမၢၼ်ႈၵမ်းသိုဝ်ႈၶႃႈၼႆႉ ၶႂ်ႈလၢတ်ႈၼႄ ၵွပ်ႈပိူဝ်ႈၼၼ် ၸင်ႇဝႃႈ ဢၼ်မၼ်းပဵၼ်ၸႂ်တႆးၵေႃႈ တေမီးယူႇ၊ ဢၼ်ပဵၼ်ၸႂ်တႆး ႁဝ်းၵေႃႈဢမ်ႇလၢတ်ႈဢႃႈ၊ ဢၼ်တေဢမ်ႇပဵၼ်ၸႂ်တႆးၼႃႇ ထုၵ်ႇလီ ပေႃးမၼ်းၶတ်းၶႂၢင်ၼႃႈၵၢၼ် ၼႂ်းမိူင်းတႆးႁဝ်းၶႃႈ မီးပုၼ်ႈၽွၼ်း တွၼ်ႈတႃႇတေၵႂၢတ်ႇလၢင်ႉ တပ်ႉသိုၵ်းမၢၼ်ႈမီးၵႃႈလႂ် ႁဝ်းၵေႃႈၽဝ်လႆႈငၢႆႈငၢႆႈဢႃႈ။ ၼႂ်းဝၼ်းမိူဝ်ႈၼႆႉ ၶၢဝ်းယၢမ်းမၼ်းထိုင်ယဝ်ႉ၊ ထိုင်ဝၼ်းမၼ်းယဝ်ႉ လိူၼ်မၼ်းယဝ်ႉ ပီယဝ်ႉ ၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵဵမ်းၵၢၼ်မိူင်းၼႆႉ ႁဝ်းတေပႂ်ႉပိူၼ်ႈမႃးႁဵတ်းပၼ်ႁဝ်းဢမ်ႇလႆႈၶႃႈ။ ၼွၵ်ႈၸၢၵ်ႇႁဝ်းၶႃႈလူဝ်ႇလႆႈႁဵတ်းဢႃႈ။ ၵၢၼ်တႅပ်းတတ်းၵဵမ်းၵၢၼ်မိူင်းၼႆႉ ၼႂ်းဝၼ်းမိူဝ်ႈၼႆႉ ၵူႈၸၢဝ်းၶိူဝ်း ၵူႈဝၢၼ်ႈၵူႈမိူင်းၼႆႉ ၸိူဝ်ႉၶိူဝ်းတႆး ႁဵတ်းၵၢၼ်တႆး ပေႃးဝႃႈတႆးဢမ်ႇလိုပ်ႈလမ်းမၢၼ်ႈဢွၵ်ႇၼႂ်းမိူင်းတႆးလႆႈၼႆ တႆးတိုၵ်ႉတေလႆႈယူႇပႃႈတႂ်ႈ ပိူၼ်ႈႁဵတ်းၼႆတီႈၶႃႈ။ မၢၼ်ႈပေႃးမီးတူဝ်ၵိုတ်းလုၵ်ႈသိုၵ်းဝႆႉဢႃႈ ၼႂ်းမိူင်းတႆးၼႆႉ ႁဝ်းတေပႂ်ႉဝႃႈ ႁဝ်းဢမ်ႇႁဵတ်းဢႃႈ ႁဝ်းဢမ်ႇၽဵဝ်ႈဢႃႈ ဢမ်ႇလႆႈၶႃႈလူး။ ၶႃႈ ဢၼ်ၶႃႈလၢတ်ႈဝၼ်းမိူဝ်ႈၼႆႉ မိူဝ်ႈလဵဝ်ၼႆႉ တွၼ်ႈတႃႇတပ်ႉသိုၵ်း ၶဝ်ၶႃႈ တပ်ႉသိုၵ်းတိင်ႇတႆးႁဝ်းၼၼ်ႉ ၼႃႇ တေလႆႈမီးတပ်ႉသိုၵ်းယူႇၼႂ်းဝၢၼ်ႈၼႂ်းဝဵင်းၼႂ်း ယူႇၼႂ်းဝၢၼ်ႈၼႂ်းဝဵင်း တေဢမ်ႇလႆႈယူႇၼႂ်းထိူၼ်ႇၼႃႇ တေလႆႈၽႅၼ်ၵၢၼ်ဢႃႈ။ တပ်ႉသိုၵ်းမၢၼ်ႈမီးၵႃႈလႂ် ၽဝ်ဝႆႉဢႃႈ ၼူဝႆႉဢႃႈ။ မၢၼ်ႈၼႆႉ မၼ်းၵိုတ်းလိူဝ်သင်ႁဝ်းလူး မိူဝ်ႈလဵဝ်ၼႆႉ မီးၶိူင်ႈမိၼ်မႅင်းမဝ်မႃး ဢၼ်ႁဝ်းယိုဝ်းလႆႈၵေႃႈယိုဝ်းဢႃႈ ၵွင်ၸၢၵ်ႈသွႆးပၼ်မၼ်းၼႃႇ မၼ်းဢမ်ႇလိူဝ်ၶႃႈယဝ်ႉ။ မႃးပီႈၵူၺ်းၵေႃႈမီး ဢမ်ႇၸႂ်ႈၼႃႇ။ မိူဝ်ႈလဵဝ်မၼ်းၶိုတ်းၵၢပ်ႈၶႃႈလူး။ တပ်ႉသိုၵ်းတႆးဝႃႈၼႆႉ မၼ်းတိုၼ်းမီးယူႇယဝ်ႉ ဢၼ်ၵွင်ၵၢင်ႇ ဢၼ်ၶိုၵ်ႉၶႅမ်ႉ လမ်ႇလွင်ႈတီႈသုတ်း မၼ်းတိုၼ်းမီးယူႇၶႃႈၼႃႇ။ ၵွပ်ႈပိူဝ်ႈၼၼ် ၸင်ႇဝႃႈ ၶႃႈၶႂ်ႈတိုၵ်းသူၼ်း ပၼ်တၢင်းဢၼ်ထိုင် တပ်ႉသိုၵ်းႁဝ်းပၼ်ႁႅင်း။ ၵၢၼ်တႆးၼႆႉ တွၼ်ႈတႃႇႁဵတ်းသိုၵ်းၼႆႉ ဢၼ်တၢႆဢၼ်ၸုၼ်ႉ ပေႃးၼႆတႄႉ ႁႂ်ႈဢဝ်မိူင်းတႆးၵတ်းယဵၼ်ႁႂ်ႈလႆႈ။ ၸုၼ်ႉၶဝ်ႈၼႂ်းဝၢၼ်ႈၼႂ်းဝဵင်း တပ်ႉသိုၵ်းမၢၼ်ႈမီးၵႃႈလႂ် ၽၼ်းလိပ်းၽၼ်းလႅင် ဢဝ်တၢႆပႅတ်ႈဢႃႈ မၢၼ်ႈၸိူဝ်းၼႆႉ။ ၼႆႉ ၵၢၼ်မိူင်းဢၼ်ဝႃႈၼႃႇ ၽဵဝ်ႈပေႃးဢမ်ႇၽဵဝ်ႈၼႆႉ မၼ်းပဵၼ်ၶယႃႉ မၼ်းပဵၼ်ၶယႃႉ ၵတ်း ၵိၼ်ၼႃႈၵိၼ်တႃ ပေႃႈမႄႈၵူၼ်းမိူင်း ၵိၼ်ၼႃႈသင်ႇၶႃႇရႁၢၼ်း ၵိၼ်ၼႃႈၵိၼ်တႃ တပ်ႉသိုၵ်းႁဝ်းၶႃႈထႅင်ႈ။ ပေႃးႁဝ်းၶႃႈဢမ်ႇၽဵဝ်ႈ ဢမ်ႇမွႆးပႅတ်ႈ ဢမ်ႇၵႂၢတ်ႇလၢင်ႉလႄႈ ပေႃးၼႆတႄႉ ဢမ်ႇဢွၼ်ၵၼ်ပတ်းပႅတ်ႈ ပေႃးၼႆတႄႉ ဢမ်ႇလႆႈၶႃႈၼႃႇ။ ၼႆႉၼႃႇ ၸင်ႇဝႃႈ ပၼ်ႁႃမၼ်း မၼ်းယူႇတီႈၼႆႈ။ ပေႃးဝႃႈ မီးတပ်ႉသိုၵ်းမၢၼ်ႈမႃးၼႆ သိုၵ်းတႆးႁဝ်း ၶႂ်ႈၵိၼ်သင်ၵႃႈႁိုဝ် ၸိူင်ႉႁိုဝ် လူဝ်ႇႁဵတ်းၸိူင်ႉႁိုဝ်ၼႆ ၶေႃႈထူဝ်ႈ ၵိၼ်သဵင်ႈလႆႈၶႃႈၼႃႇ။ ငိုၼ်းလိူၼ်ၼႆႉ ပိူၼ်ႈလႆႈ 10,000 ႁဝ်းပၼ် 100,000 ဢႃႈ ၶႂ်ႈဝႃႈၸိူင်ႉၼႆ။ ပေႃးဝႃႈမီးၼမ်ႉၸႂ် ဢၼ်တီႈဝႃႈ ႁဵတ်းၵႂၢတ်ႇလၢင်ႉမၢၼ်ႈ ၼႂ်းမိူင်းတႆးလႆႈၼႆ ၼၼ်ႉၼႃႇ ၶဝ်လမ်ႇလွင်ႈၼႆႉ ၶဝ်လမ်ႇလွင်ႈၼႆႉ ယႃႇပေၵူဝ်မၢၼ်ႈၶႃႈ။ တေႃႈၼင်ႇမၢၼ်ႈၵႂႃႇတမ်းၵူဝ်ၶႃႈၼႃႇ ၽဝ်ၵၼ်ယူႇၵေႃႈမီးၶႃႈ။ ပေႃးဝႃႈမိူဝ်ႈလဵဝ်ၼႆႉ မၢၼ်ႈၼႆႉ မၼ်းတိုၵ်ႉၵိုတ်းယူႇၼႂ်းမိူင်းတႆးၼႆႉ ႁႃႉ ၵိုတ်းၼႂ်းမိူင်းတႆး မၼ်းပဵၼ်ပျီႇတုၸိတ်ႉဢႃႈ ၸွႆႈမၢၼ်ႈၼႆႉ ၸင်ႇဝႃႈ ဢဵၼ်ႁႅင်းမၢၼ်ႈၼႆႉ ဢမ်ႇယဝ်ႉဝႆႉၼႃႇ။ ဢဵၼ်ႁႅင်းမၢၼ်ႈ ၽၢႆႇၵူၼ်းၵေႃႈ သမ်ႉပေႃးမီးဢႃႈ ၸႂ်ႉၶိူင်ႈမိၼ်ဝႆႉ မၼ်းမီးဢဵၼ်ႁႅင်းၵူၼ်းဢႃႈ မၼ်းၸႂ်ႉၶိူင်ႈၵွင်ႈၵၢင်ႇ ၶိူင်ႈမိၼ်ဝႆႉ။ လိူဝ်သေၼၼ်ႉ ႁဝ်းၶႃႈၸင်ႇဝႃႈ ပေႃးႁဝ်းဢမ်ႇယိုဝ်းမၼ်း ၽႂ်တေမႃးယိုဝ်းပၼ်ႁဝ်း ယိုဝ်းတူၵ်းၶႃႈလႄႈ ႁႃႉ ယိုဝ်းတူၵ်း ယႃႇပေဝႃႈဢႃႈ မၼ်းမႃးၼႂ်းမိူင်းတႆးလႄႈ တႆးလူဝ်ႇလႆႈၵႂၢတ်ႇလၢင်ႉ ၵႂၢတ်ႇလၢင်ႉပႅတ်ႈမၢၼ်ႈၼႂ်းမိူင်းတႆးၼႆႉ။ မိူဝ်ႈလႂ်ဝႃႈ တႆးၽိတ်းၵၼ်ၵေႃႈမၢၼ်ႈဢႃႈ ဢၼ်တႆးၶႃႈၵၼ်တၢႆၵေႃႈ ပိူဝ်ႈမၢၼ်ႈဢႃႈလၢႆဢႃႈ ဢၼ်ၵူႈၸၢဝ်းၶိူဝ်းထၢမ်ၽိတ်းၵၼ်ၵေႃႈ ပိူဝ်ႈမၢၼ်ႈၼၼ်ႉလႄႈ ပၼ်ႁႃမၼ်း မၢၼ်ႈၼႆႉ ၽႅၼ်ၵၢၼ် တင်ႈတႄႇမိူဝ်ႈလႂ် ပီမိူဝ်ႈ ပီ 10 ပီ ပၢၼ် 10 ပၢၼ်ၼေႃႈ တႆးမီးၸဝ်ႈၾႃႉ ၶုၼ်ႁေႃၶမ်း ႁဵတ်းသင်တႆးၼႆႉ ဢမ်ႇၶဝ်ႈၸႂ်ဢႃႈ မၢင်မဵဝ်းမၢင်လွင်ႈၼႆႉ မၢၼ်ႈၸိူဝ်းၼႆႉ မၢၼ်ႈတူႉမၢၼ်ႈတႃႉ ၸိုဝ်ႈတၢႆပႅတ်ႈယဝ်ႉ ဝႆႉႁဵတ်းသင် ဝႆႉၸိူဝ်ႉဝႆႉၽၼ်းၼႆႉ ဢဝ်တၢႆၸိူဝ်ႉၶိူဝ်းတႆးမႃး တင်ႈတႄႇမိူဝ်ႈလႂ်ယဝ်ႉ လိုမ်းမူတ်းယဝ်ႉၶႃႈယဝ်ႉ။ ၵဝ်ၶႃႈႁၼ်တႃတႃၼႃႇ ပေႃးဝႃႈမီးဢုၵ်ႉၵထ ၵိင်ႇၵၢင်ႇႁဵင်ႁဵင် မိူဝ်ႈၼၼ်ႉ ႁႃႉ ၽယၢင်ႇၼႆႉ ၽယၢင်ႇၼႃႇ ၽယၢင်ႇ ႁဵတ်းၽူၼ်ၼၼ်ႉ ႁဝ်းႁုတ်းၵၼ်ၼႆ မႃးလႆႈတင်းယိတ်းႁုတ်း ၸွၵ်းၶိုၼ်ႈၼႆႉ ၼမ်ႉထေႃႇ ၼႃႇ ထၢင်ႇၼႆႉ မၢၼ်ႈႁဵတ်းၼႆႉ လိမ်ႇၼႆႉ မတ်ႉၸွၵ်းၵၼ်ၼႆႉ ၾႆးႁုမ်ႈၾႆးၽဝ်ၵေႃႈမီးဢႃႈ တႆးၼႆႉ ၽဝ်ႁိူၼ်းၽဝ်ယေးဢႃႈ ယိုဝ်းတၢႆမၼ်းမူႇမႃးဢႃႈ ၶႃၼႆႉ ၶႃတွင်းမႃး တေႃႇထိုင်ဝၼ်းမိူဝ်ႈၼႆႉ ၶႃဢမ်ႇလိုမ်းမၢၼ်ႈပႄႉၵိၼ်တႆးၼႆႉ ၼႃႇ။ မၢင်ၸိူဝ်းၼၼ်ႉ လဵပ်ႈႁဵၼ်းၵၢၼ်မိူင်းဢေႈ ႁဵတ်းၼၼ်လႄႈ ၶႃလဵပ်ႈႁဵၼ်း တေႃႇထိုင်ဝၼ်းမိူဝ်ႈၼႆႉ။ ႁဵတ်းသင်ဝၢၼ်ႈမိူင်း ဢမ်ႇၶိုတ်းၵၢပ်ႈ၊ ႁဵတ်းသင်ဝၢၼ်ႈမိူင်းၼႆႉ ဢမ်ႇၶိုၼ်ႈယႂ်ႇၸိူင်ႉပိူၼ်ႈ။ ၵေႃႉလႂ်ပဵၼ်မွၼ် ၵေႃႉလႂ်ပဵၼ်ၼွၼ်းဝွၼ်းသႆးၼႆႉၵေႃႈ သၵ်းတၢႆပႃးမၼ်းၼႃႇ။ ပၵ်းပိူင်ၵၢၼ်မိူင်းၼႆႉ တွၼ်ႈတႃႇဝၢၼ်ႈမိူင်း တေၶိုတ်းၵၢပ်ႈၼႆႉ မိူင်းႁဝ်းၼႆႉ တေပၼ်မၼ်းယဝ်ႉလၢႆလၢႆႁႃႉ။ ၶိူဝ်းတႆးၼႆႉ တေႁႂ်ႈမၼ်းမွႆးမူတ်းယဝ်ႉၵေႃႈ လုၵ်ႈလၢၼ်တႆးၼႆႉ မီးပုၼ်ႈၽွၼ်းၼႃႇ လႆႈသွၼ်လိၵ်ႈသွၼ်လၢႆးဢႃႈ။ ၼႂ်းၶၢဝ်းယၢမ်းၵႂႃႇပူၼ်ႉမႃးၼႆႉ ၶဝ်တင်း 3 ပီ 4 ပီမႃးၼႆႉ လုၵ်ႈလၢၼ်တႆးၼေႃႇတႅၼ်းၶိူဝ်းၼႆႉ တမ်ႉမီးၶၢဝ်းယၢမ်း ႁဵၼ်းလိၵ်ႈၵေႃႈမီးမႃးၶႃႈ။ ၶူဝ်ႇဝိတ်ႉ 19 ၼႆႉ မၢၼ်ႈၵေႃႈၵဝ်းထႅင်ႈလၢႆးၼိုင်ႈ ၵူႈလွင်ႈလွင်ႈ ၵူႈမဵဝ်းမဵဝ်းၼႆႉ ထတ်းသၢင်တူၺ်းဢႃႈ ၵဵမ်းၵၢၼ်မိူင်းၼႆႉ။ ၼႆႉၵေႃႈ ပေႃးဝႃႈ ၵဵမ်းၵၢၼ်မိူင်းၼႆႉ ႁဝ်းၶႃႈလူဝ်ႇပွင်ႇၸႂ် ၼႃႈ။ ပေႃးဝႃႈ မၢၼ်ႈၸိူဝ်းၼႂ်းမိူင်းတႆးၼႆႉ ၶႃႈလၢတ်ႈၸိုဝ်ႈဢႃႈ လုၵ်ႈမေးတႆးဢႃႈ ႁဵတ်းပျီႇတုၸိတ်ႉၸိူဝ်းၼႆႉ ပဵၼ်လုၵ်ႈမေးတႆး ၼႃႈ။ ႁဝ်းၶႃႈ ၶႂ်ႈဝႃႈလႄႈဝႃႈ ႁဝ်းမၼ်းပဵၼ်မိူင်းတႆး ဢမ်ႇၸႂ်ႈမိူင်းမၢၼ်ႈၼႃႈ။ လုၵ်ႈမႃးႁဵတ်း ၵႂႃႇႁဵတ်းသိုၵ်းမၢၼ်ႈၼႆႉ ႁဵတ်းပဵၼ်ပျီႇတုၸိတ်ႉၸိူဝ်းၼႆႉၼႄႈ မၼ်းႁဵတ်းပဵၼ်တႆး မၼ်းပဵၼ်ႁဵတ်းပဵၼ်မၢၼ်ႈၼေႃႈ ယိုဝ်းတၢႆပႅတ်ႈလႄႈ ဢမ်ႇလူဝ်ႇဝႆႉၼႃႈ ပျီႇတုၸိတ်ႉၼႆႉ။ တႄႉဢႃႈ ၶႃႈလၢတ်ႈသိုဝ်ႈ ပျီႇတုၸိတ်ႉၼႆႉ ဢမ်ႇလူဝ်ႇဝႆႉဢႃႈ ၼႃႈ။ ၶတ်းၶႂၢင်ၼႃႈၵၢၼ်သိုၵ်း ၶတ်းၶႂၢင်ၼႃႈၵၢၼ်ၵူၼ်းမိူင်း ၵဵပ်းၶွၼ်ႇၵူၼ်းမိူင်း မီးလွင်ႈထၢင်ႇႁၢင်ႈႁၢင်ႈၵူၼ်းမိူင်းၼႆႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶႃႈယွၼ်းလၢတ်ႈဝၼ်းမိူဝ်ႈၼႆႉ ၼႃႈ။ ၽၢႆႇသိုၵ်း သိုၵ်းၶူဝ်းလၢႆးၼႆႉ ပိူၼ်ႈတိုၵ်း ပိူၼ်ႈတူၺ်းၸွမ်းငဝ်းလၢႆးမၼ်း ၽႅဝ်ၵူၼ်းလူင် ၼႂ်းဢႃႇသီႇယၢၼ်ႇၼႆႉ တူၺ်းယူႇ။ ၵူၺ်းၵႃႈ လွင်ႈမၢင်မဵဝ်းၼႆႉ ၵေႃႈမီးၽႂ်ႁူႉ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် မႂ်ႇသုင် သဝၢတ်ႇတီႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၶႃႈၶႂ်ႈမိူင်းတႆးၵတ်းယဵၼ်ႁိုဝ်ႁိုဝ်ၼႆ ပေႃးၶႃႈလၢတ်ႈၵႂႃႇ မၼ်းတေထုၵ်ႇလွၵ်းၵၼ်မူတ်းဢႃႈ။ ၵွပ်ႈပိူဝ်ႈၼၼ်လႄႈ မၢင်မဵဝ်းမၢင်လွင်ႈၼႆႉ ၶႃႈယႃႇၸႂ်ႈၶႂ်ႈမႃးလၢတ်ႈ။ ပေႃးၶႃႈမႃးလၢတ်ႈၼႆ မၼ်းတေမႅၼ်ႈလူမ်းပိူၼ်ႈၼႃႇ တေမႅၼ်ႈၸႂ်ပိူၼ်ႈၼႃႇ ပိူၼ်ႈႁဵတ်းၼႃႇ။ ႁဝ်းမႃးၵၼ်ဝႃႈ မီးၼမ်ႉၸႂ် တွၼ်ႈတႃႇတေ သပ်းလႅင်းႁႂ်ႈ ဢုပ်ႇလၢတ်ႈၼႄ တပ်ႉသိုၵ်းႁဝ်း လၢတ်ႈၼႄၵူၼ်းမိူင်း ၵမ်းၼႆႉ ဢၼ်ပိူၼ်ႈႁူႉ ဢၼ်ၸိူဝ်းၼႆႉ ပိူၼ်ႈဢမ်ႇၵဵပ်းၵႂႃႇၸႂ်ႉၼၼ်ႉၼႃႇ၊ ပိူၼ်ႈမႃးၸႂ်ႉတီႈလႂ် ၵမ်းၼႆႉ ၶိုၼ်းမႃးၸႂ်ႉတီႈတႆးၼၼ်ႉၼႃႇ။ ဢၼ်တေဝႃႈ ၶႃႈဝႃႈ ၶႃႈဢမ်ႇပေႃးမီးၶၢဝ်းယၢမ်း တၼ်းလၢတ်ႈလၢႆးသူတ်း ၵူၺ်းမၼ်းတုမ်ႉတိူဝ်ႉၶိူဝ်းႁဝ်းၶိုၼ်းၼႃႇ။ ၽႂ်ၵေႃႈဢမ်ႇလႆႈမႃး ပိတ်းသူပ်းပိတ်းၵႂၢမ်းၵေႃႈ ၶႃႈၸၢႆး ဢမ်ႇမီးၽႂ်မႃးႁဵတ်းလႆႈၶႃႈၼႃႇ၊ ဢမ်ႇမီးၽႂ်။ ၵွပ်ႈပိူဝ်ႈဝႃႈ မၢင်လွင်ႈမၢင်ယွၼ်ႉ ၶႃႈၸမ်ပႆႇလႆႈဝူၼ်ႉ။ ၵူၺ်းဝႃႈ ၶႃႈၶႂ်ႈယွၼ်းၶေႃႈလဵဝ်ဝႆႉၼႃႇ။ ပေႃးဝႃႈ ၼႂ်းပၢင်သိုၵ်းၼႆႉ ၶႃႈၶႂ်ႈသပ်းလႅင်းၶေႃႈလဵဝ်ဝႆႉ ဢၼ်လွင်ႈလမ်ႇလွင်ႈတီႈသုတ်း ၵႃႈၶၼ်ယႂ်ႇပိူၼ်ႈၼႆႉ ၶႃႈဢမ်ႇပႆႇလၢတ်ႈလႆႈပွၵ်ႈ ၵႃႈၸဵပ်းၸဵမ်မႂ်ႇ ၽွၼ်းလီ ၽွၼ်းၸႂ်ႉ ၽွၼ်းႁၢႆႉ မၼ်းမီးၸိူင်ႉႁိုဝ် မီးမႃး တေမီး ၼေႃႈ။ မၢၼ်ႈၼႆႉၵေႃႈ ၵႃႈမၢၼ်ႈၼႆႉ ၶႃႈတိုၼ်းဝႃႈ မၼ်းဢမ်ႇၸႂ်ႈၽွၼ်းလီၶႃႈ။ မၢၼ်ႈမီးဢမ်ႇလီ ၼႃႇ၊ မၢၼ်ႈမီးၼႂ်းမိူင်းတႆးဢမ်ႇလီ၊ ဢမ်ႇမီးပရယူတ်ႇသင်၊ ဢမ်ႇႁဵတ်းသင်ပၼ်တႆးလႆႈ။ ၵူၺ်းၵႃႈ သမ်ႉတႆးႁဝ်းၵေႃႈ သမ်ႉ ပေႃးဝႃႈမႃးထတ်းသၢင်တူၺ်း တႆးႁဝ်းၵေႃႈ တိုၵ်ႉၸႂ်ႉလိၵ်ႈမၢၼ်ႈယူႇ ၵႂၢမ်းမၢၼ်ႈယူႇ လၢတ်ႈၵႂၢမ်းမၢၼ်ႈ ၸႂ်ႉလိၵ်ႈမၢၼ်ႈယူႇ ၸႂ်ႉငိုၼ်းမၢၼ်ႈယူႇ။ ယႃႇၵူၺ်းၵႃႈ မၢင်လွင်ႈမၢင်မဵဝ်းမၼ်း ပေႃးဝႃႈႁဝ်းမႃးထတ်းသၢင် ပေႃးဝႃႈတႆးႁႅင်း ၶႂ်ႈလႆႈမိူင်းတႆးႁႅင်းၼႆ ၽူႈယႂ်ႇၵူၼ်းလူင်တႆး ဢမ်ႇၶတ်းၸႂ်ႁဵတ်းငိုၼ်း ပၼ်ငိုၼ်းတႆးၼႆ ဢၼ်ၼႆႉမၼ်းတေယူႇတီႈၽူႈယႂ်ႇၵူၼ်းလူင်ထႅင်ႈ။ ၼႆ ပေႃးဝႃႈၶႂ်ႈလႆႈမိူင်းတႆး ပေႃးၶႂ်ႈႁႂ်ႈတႆးၸၢႆႇငိုၼ်း ႁဵတ်းငိုၼ်းတႆး ပေႃးၼႆတႄႉ မၼ်းယူႇတီႈၽူႈယႂ်ႇၵူၼ်းလူင်တႆးႁဝ်းၼၼ်ႉ မၼ်းတေမီးမႃးၼၼ်ႉ ဢၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈပႆႇလႆႈႁဵတ်းငိုၼ်းၼႆႉ ၸင်ႇဝႃႈ ၶႃႈဝႃႈ ၵဵပ်းပႅတ်ႈမူတ်းဢႃႈ မၢၼ်ႈၼႂ်းမိူင်းတႆးၼႆႉ မၢၼ်ႈၵဵပ်းၶႃႈယႃႈ မၢၼ်ႈတုပ်ႉမၢၼ်ႈတပ်ႉၼႂ်းမိူင်းတႆးၼႆႉ သၵ်းတၢႆပႅတ်ႈယဝ်ႉ။ တွၼ်ႈၼင်ႇမၢၼ်ႈၼၼ်ႉ မၢၼ်ႈၵိမ်ႇလီၼႃႇ ပိူၼ်ႈယင်းမၢၼ်ႈၵၼ် ၽဝ်ၵၼ်တၢႆၼႆႉ ႁႃႉ မၢၼ်ႈၵၼ် ၽဝ်ၵၼ်တၢႆၼႆႉ ႁႃႉၼႃႇ တၢပ်ႈၼႆႉ ဢမ်ႇပႆႇႁႃႉ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ၽၢႆႇၼိုင်ႈလႆႈၵိၼ် ၽၢႆႇၼိုင်ႈမႂ်းလႆႈၵိၼ်ၼႆၵေႃႈ ၶီႈၵေႉၵၼ်ၼႆ။ ၵဝ်ၵေႃႈပဵၼ်ၸႂ်မၢၼ်ႈ မႂ်းၵေႃႈပဵၼ်ၸႂ်မၢၼ်ႈ တိၵ်းတိၵ်းၵေႃႈ တင်းသွင်ၽၢႆႇၵေႃႈ သမ်ႉဝႃႈ ဢမ်ႇၸႂ်ႈၸႂ်မၢၼ်ႈၵဝ်။ ၵူၺ်းၵႃႈ ႁဵတ်းသင်ၵေႃႈ သုမ်ႇဢဝ် ဢမ်ႇၶဝ်ႈႁႃၵၼ် ဢုပ်ႇဢူဝ်းၵၼ် ပဵင်းပၢင်ၵၼ်ၼႃႇ။ ၵဵမ်းၵၢၼ်မိူင်း ဝၼ်းမိူဝ်ႈၼႆႉ ဝၼ်းမိူဝ်ႈၼႆႉ ဝၢၼ်ႈမိူင်းၼႆႉ မၢၼ်ႈတိုၼ်းၵိုတ်းလိူဝ်သင်လူးၼႄႈ။ မီးလုၵ်ႈလၢၼ်ၶဝ် ဢၢႆႈမႃးယူႇၼႂ်းမိူင်းတႆးၼႆႉ ၵိုတ်းလုၵ်ႈမေးၶဝ်ၵေႃႈ ၼႂ်းတပ်ႉသိုၵ်းၸိူဝ်းၼၼ်ႉ မီးဢၼ်ပဵၼ်ပျီႇတုၸိတ်ႉ ဢၢႆႈမႃးယူႇၼႂ်းတပ်ႉသိုၵ်း ဢၢႆႈမီး ၼိုင်ႈတပ်ႉၵွင်ၼႆႉ မီးယူႇ 10 ၵေႃႉ 20 ၵေႃႉ ၶႃႈၼၼ်ႉၵူၺ်းလူး။ ႁဵတ်းသင်ၽဵဝ်ႈလႆႈႁႃႉ။ ပေႃးၶႃႈလၢတ်ႈၶေႃႈၼႆႉၼႆႉ မၼ်းထိုင်ၸႂ်ၶႃႈ။ တၢၼ်ႇၼႆႉႁဵတ်းၵႄႇ မၢင်မဵဝ်းမၢင်လွင်ႈၼႃႇ တၢၼ်ႇၼႆႉၽဵဝ်ႈၵေႃႈဢမ်ႇၽဵဝ်ႈ တၢၼ်ႇၼႆႉပတ်း တၢၼ်ႇၼႆႉၽဵဝ်ႈ တၢၼ်ႇၼႆႉႁဵတ်း ႁႂ်ႈမၼ်းႁၢင်ႈလီ ၼႂ်းမိူင်းတႆးႁဝ်း ႁႂ်ႈမၼ်းသဢၢတ်ႇ ႁႂ်ႈမၼ်းတူလီဝႃႈ ၵႂၢတ်ႇလၢင်ႉပႅတ်ႈ ဢၼ်လႂ်တေဢမ်ႇလီၵေႃႈ ၽဵဝ်ႈပႅတ်ႈတႄႉတႄႉ။ ဢၼ်ၼႆႉမၼ်း ၵိၼ်ၼႃႈၵိၼ်တႃ ပေႃႈမႄႈၵူၼ်းမိူင်း ၵိၼ်ၼႃႈၵိၼ်တႃ တပ်ႉသိုၵ်းၼၼ်ႉ ၽဵဝ်ႈပႅတ်ႈတႄႉတႄႉ သိင်ႇတီႈဢမ်ႇလီၼၼ်ႉ ဢဝ်ယူႇပတ်း ပတ်းပႅတ်ႈတႄႉၼႃႇ။ မိူဝ်ႈလဵဝ်ၼႆႉ ၸင်ႇမီးႁၢင်ႈ မၢၼ်ႈပေႃးၵွႆၼမ်ၼႃႇ။ မၢၼ်ႈတိတ်းတဵင်ႈ ၵမ်းလိုၼ်းသုတ်းဝႃႈ ၼႂ်းတပ်ႉသိုၵ်းမၢၼ်ႈ တေမီးၽႂ်ႁူႉ။ ဢဵၼ်ႁႅင်းမၢၼ်ႈ တင်းမူတ်းတင်းသဵင်ႈၼႆႉ ၼႂ်းဝၼ်းမိူဝ်ႈၼႆႉ မီးၵိုတ်းယူႇ 900 ၼႃႇ၊ ၵိုတ်း 900 ဝႆႉ ၼႃႇ။ ၼႂ်းမိူင်းမၢၼ်ႈၼႆႉ ၵမ်းၼႆႉ မၢၼ်ႈၼမ်ၶျႃႉသူးထႅင်ႈဝႃႈ ပေႃးဝႃႈ ၽႂ်ၵႂႃႇႁဵတ်းသိုၵ်းမၢၼ်ႈ ပေႃးၼႆတႄႉ ၼႂ်းတပ်ႉသိုၵ်းမၢၼ်ႈၼႆႉ ၼႂ်းမိူင်းမၢၼ်ႈၼႆႉၼႃႇ သႂ်ႇၸႂ်လၢင်းၵၼ်ဝႆႉဝႃႈ ၸွႆႈၵၼ်တလွတ်ႇၸီးဝိတ်း တေႃႇၸူဝ်ႈဢသၢၵ်ႈ တေႃႇပေႃးထဝ်ႈပေႃးတၢႆဢႃႈ။ ၽႂ်ႁဵတ်း ဢွၼ်ၵၼ်ႁဵတ်းမူတ်းဢႃႈ ၵူႈႁိူၼ်းဢႃႈ မၢၼ်ႈၼႃႇ တူၺ်းလႄႈ ၼႃႇ။ ၶႂ်ႈလၢတ်ႈၼႄ ၼႂ်းမိူင်းမၢၼ်ႈၼႆႉ ဢၼ်တီႈမၢၼ်ႈ ဢမ်ႇႁၼ်တီႈၸွမ်းၵေႃႈမီးဢႃႈ ၼႃႇ။ ၼၼ်ႉလႄႈ တႄႇဝႃႈ ပၼ်ႁႃမၼ်းၼႆႉ မၼ်းယူႇတီႈႁဝ်းၶႃႈ လူဝ်ႇတူၺ်းတူၺ်း ၸတ်းၵၢၼ်တီႈ ႁဝ်းၶႃႈလၢတ်ႈ ၵဵမ်းၵၢၼ်မိူင်း ၶႃႈဢမ်ႇၶႂ်ႈလၢတ်ႈႁဝ်း ၶႃႈမႃးတူၺ်း ၵဵမ်းၵၢၼ်မိူင်း တႃႇလီၽဝ်ႁူဝ်မႄႈၼႆႉ မၢၼ်ႈၼႃႇ တပ်ႉသိုၵ်းမၢၼ်ႈ လၢႆးၶႃႈႁေ မိူင်းၵိုင်ႁေ ဝၢင်းလူင်လွႆလႅမ်ႁေ တွင်ႇၵျေးၸိူဝ်းၼႆႉ လႄႈ လႃႈသဵဝ်ႈ မူႇၸေႊ ၼမ်ႉၶမ်း တၢင်ႉယၢၼ်းၸိူဝ်းၼႆႉ မိူင်းသူႈၸိူဝ်းၼႆႉ မိူင်းၸၢင် ၵႃလိ ၵုၼ်ႁဵင်ၸိူဝ်းၼႆႉ ၶိင်းတွင်းထႅင်ႈ တႃႇလီၽဝ်ပႅတ်ႈယဝ်ႉ တပ်ႉသိုၵ်းမၢၼ်ႈႁေ ဢွၼ်ၵၼ်ၽဝ်လူး။ သမ်ႉၵႂႃႇၶႅၼ်ၼႃႈတီႈၵၼ်ၼႃႇ တႃႇၽဝ်မၢၼ်ႈပႅတ်ႈလႄႈလူး။ ပေႃးဝႃႈၽဝ်မၢၼ်ႈတင်းၼႆ သူတိုၼ်းလႆႈၽွၼ်းလီၵမ်းလဵဝ်ဢႃႈ ၼႃႇ၊ တိုၼ်းလႆႈၽွၼ်းလီၵမ်းလဵဝ်။ သပ်းတီႈတီႈ ႁႆႈၵူႈတီႈဢႃႈ၊ တပ်ႉသိုၵ်းၵူႈမူႇၵူႈၸုမ်း မႃးလူင်းမိုဝ်း တႃႇၵူႈတီႈ ၼႂ်းမိူင်းတႆးၼႆႉ။ ဢၼ်ၼႆႉ မႃးယူႇယူႇ မႃးယူႇ လၢတ်ႈတႄႉလၢတ်ႈဝႃႈ ပဵၼ်ၼမ်ႉၼိုင်ၸႂ်လဵဝ်ၵၼ်ၼေႃႈၼႆ ႁၵ်ႉၵၼ်ၼေႃႈ ႁၵ်ႉတႆးဢေႃႈ ၽွမ်ႉၽဵင်ႇပၢၵ်ႇၵၼ်ၼေႃႈၼႆ မႃးယူႇၼႂ်းမိူင်းတႆး မႃးယွၼ်းၵိၼ်ၶဝ်ႈသုၵ်းတႆး ၵေႃႈမႃးယူႇ မၢၼ်ႈမႃးၽဝ်ႁူဝ်ၶဝ်ဢေႈ ယူႇယူႇ မၢၼ်ႈမႃးၽႅၼ်ၵၢၼ်ၶဝ်ဢေႈ ယူႇယူႇ မၢၼ်ႈမႃးသမ်ႉၵူၼ်းၶဝ်ဢေႈ ႁႂ်ႈၶဝ်ၽိတ်းၵၼ် ဢဝ် ႁႂ်ႈၶဝ်ၶႃႈၵၼ်တၢႆၶိုၼ်းဢေႈ။ ပေႃးသူၽွမ်ႉၵၼ်တႄႉတႄႉလႄႈ ၵဵမ်းၵၢၼ်မိူဝ်ႈၼႆႉ သူပႆႇႁူမ်ႈမိုဝ်းၵၼ်ၵေႃႈယဝ်ႉ သူတၢပ်ႇမၢၼ်ႈတၢႆၼႃႇ။ တပ်ႉသိုၵ်းၸုမ်းလႂ်ၼႃႇ တီႈၵုမ်းၵမ်တီႈလႂ် ၽွင်ၽႂ်ၶွင်မၼ်း တၢပ်ႇသၵ်းတီႈမၢၼ်ႈၼႆႉ။ မၢၼ်ႈၼႆႉ မၼ်းတေၵႂႃႇယူႇမိူင်းလႂ်ဢႃႈ။ မိူင်းမၢၼ်ႈၵေႃႈ မၢၼ်ႈၵၼ်ၵေႃႈ တၢပ်ႇၵၼ်ဢေႃႈ။ ၸွင်ႇၸႂ်ႈၶႃႈ။ မႃးယူႇမိူင်းတႆးၵေႃႈ တႆးၵေႃႈ မီးၵူႈမူႇလႄႈ ၸုမ်းလႄႈ ၸၢဝ်းၶိူဝ်းၼႆႉ သၵ်းဢႃႈ ၼႃႈတီႈၽႂ်ၼႃႈတီႈမၼ်းၼႃႇ ႁႂ်ႈပဵၼ်ဢႃႈ မၢၼ်ႈၼႆႉၼႃႇ။ မၼ်းလူဝ်ႇပဵၼ်ၸိူင်ႉၼႆ ၵဵမ်းၵၢၼ်မိူင်းၼႆႉ ပေႃးသူၸဝ်ႈဢမ်ႇႁဵတ်းၸိူင်ႉၼႆၼႆႉ ၵဝ်ယူႇမႂ်း မႂ်းယူႇၵဝ်ဢေႃႈ။ ဢူဝ်း ၼွၼ်းၽၼ်ဢဝ်ဝႆႉလႄႈ တီႈလႂ်မိူင်းတႆးၵွၼ်းၶေႃၼၼ်ႉ မုင်ႈမွင်းဝႃႈ တူဝ်ၸဝ်ႈၵဝ်ႇၶႅမ်ႉၶႅင်ႁႂ်ႈပိူၼ်ႈမူတ်းလႄႈ ၸၼ်တႃႇတေဢွင်ႇပေႉပိူၼ်ႈမူတ်းလႄႈ မၼ်းပဵၼ်လႆႈ။ တေၽဵဝ်ႈဝႆႉၵူႈၸၢဝ်းၶိူဝ်း ၵူႈၵေႃႉၵေႃႈ ဢမ်ႇပဵၼ်လႆႈ။ ၵွပ်ႈဝႃႈ ၼႃႈတီႈၵုမ်းၵမ်ၼႂ်းဝၼ်းမိူဝ်ႈၼႆႉ ၼႃႈတီႈၵုမ်းၵမ်ၶွင်ၽႂ်ၵေႃႈ မႃးဢွၼ်ၵၼ်ၽဵဝ်ႈမူၺ်ႉမႃးၼႆႉ ႁူမ်ႈမူၺ်ႉတူၵ်းလူင်းၵၼ်တႃႇၼႆႉ မႃးၼႆႉ မၼ်းတေၵႂႃႇပၢႆႈမိူင်းလႂ် မၼ်းတေၵႂႃႇယူႇၼႂ်း မၼ်းတေၵႂႃႇပၢႆႈၵႂႃႇၶိုၼ်ႈ မႃးယူႇၼႂ်းၵၢင်ႁၢဝ် ၼိူဝ်လိၼ်ၼႂ်းလႃပုၼ်ႉ ၵေႃႈဢမ်ႇၸႂ်ႈ ႁႃႉ။ တႆးႁဝ်းၼႆႉ မၢင်မဵဝ်းမၢင်လွင်ႈၼႆႉ တၢၼ်ႇႁဵတ်းသမ်ႉႁဵတ်း ဢမ်ႇတၢၼ်ႇႁဵတ်းသမ်ႉႁဵတ်း။ ၶႃႈၶႂ်ႈပၼ်တၢင်းထိုင်ဝႃႈ ၽႂ်ၵတ်ႉၶႅၼ်ႇ တႄႇဢဝ်ၼႂ်းလိူၼ်ၼႃႈၼႆႉၵႂႃႇ ၽႂ်ႁတ်းလူင်းမိုဝ်းလႄႈ ယိုဝ်းတပ်ႉသိုၵ်းမၢၼ်ႈ တီႈလႂ်ၸုမ်းလႂ် ၵႂၢတ်ႇလၢင်ႉပႅတ်ႈမၢၼ်ႈၼႃႇ။ ပေႃးဝႃႈ ၼႂ်းမိူင်းတႆးပွတ်းႁွင်ႇၵေႃႈ မၢၼ်ႈၵေႃႈ မီးၵူႈတီႈဢႃႈ။ တပ်ႉသိုၵ်းမၢၼ်ႈၼႆႉ ၽဝ်ပႅတ်ႈဢႃႈ သပ်း ၶႂၢႆးမၼ်းပႅတ်ႈဢႃႈ။ ၼႃႈတီႈၵုမ်းၵမ် တပ်ႉသိုၵ်းဝႃႉ PWS ၼႂ်းၼႃႈတီႈၵုမ်းၵမ် ၶွင်ပီႈၼွင်ႉလွႆ TNLA ၵေႃႈ ၵႂၢတ်ႇလၢင်ႉပႅတ်ႈမၢၼ်ႈ၊ ဝၢၼ်ႈႁႆးၵေႃႈ ၵႂၢတ်ႇလၢင်ႉမၢၼ်ႈ၊ ၼႂ်းမိူင်းသူႈ ၶူဝ်ၼမ်ႉၵတ်း ႁၢႆပႅတ်ႈ ၸွမ်းၵေးသီး လႃႈသဵဝ်ႈ ၸိူဝ်းၼႆႉ သၵ်းၵႂႃႇလူင်းမိူဝ်း ပေႃးဝႃႈ ၶႃႈလႆႈမိူင်းတႆးၵွၼ်းၶေႃ လူဝ်ႇႁဵတ်းၸိူင်ႉၼႆၵူၺ်း ၼႃႈ။ မၼ်းလူဝ်ႇၽႅၼ်ၵၢၼ်ၸိူင်ႉၼႆ။ ၽၢႆႇၵူၼ်းလၢႆးၵေႃႈ ၼႂ်းမိူင်းတႆးပွတ်းၸၢၼ်းၵေႃႈ မီးတပ်ႉသိုၵ်းမၢၼ်ႈ မၢင်ဢႃႈ သၵ်း လူဝ်ႇဝႆႉ။ ဢၼ်ၼႆႉ ပေႃးဝႃႈ ယူႇၽႂ်ယူႇမၼ်းၼႃႇ ၵဝ်ၵေႃႈၶႂ်ႈလႆႈ ၽႅၼ်ႇလိၼ်ဝၢၼ်ႈမိူင်း တွၼ်ႈတႃႇၶိူဝ်းၵဝ် ၵဝ်ၵေႃႈၶႂ်ႈလႆႈ ဢၼ်ၼၼ်ႉၼႆႉ ပၼ်ၶိူဝ်းၵဝ်ၼႆ ပေႃးသူဢမ်ႇၵႄႈၵႂၢတ်ႇလၢင်ႉမၢၼ်ႈလႆႈၼႆ သူယႃႇပေထၢမ်ႁႃယဝ်ႉ ဝႃႈမိူင်းတႆးၵွၼ်းၶေႃ ၶိူဝ်းၼၼ်ႉၶိူဝ်းၼႆႉ တီႈၵွၼ်းၶေႃ တီႈတႄႉႁဝ်းၶႃႈၵေႃႈ ပဵၼ်ပီႈၼွင်ႉၶိူဝ်းလဵဝ်ၵၼ်ၵူၺ်းၵေႃႈ ဢၼ်တီႈပဝ်ႉမၢႆၼၼ်ႉ ၼႂ်းဝၼ်းမိူဝ်ႈၼႆႉ ပဝ်ႉမၢႆဢၼ်ၶႃႈလၢတ်ႈသူၸဝ်ႈၼႆႉ ၸီႉၼႄသဵၼ်ႈတၢင်းသူၸဝ်ႈ ၼႂ်းဝၼ်းမိူဝ်ႈၼႆႉ မိူဝ်ႈလဵဝ်ၼႆႉ မိူဝ်ႈၵႆႈၼႆႉ မၢၼ်ႈၼႆႉ ပၼ်ႁႃမၼ်း ဢၼ်ႁဵတ်းႁႂ်ႈႁဝ်းၼႆႉ ဢမ်ႇၶိုၼ်ႈယႂ်ႇ ၶႅၼ်းၵူႈၸဝ်ႈၶိူဝ်းၼႆႉ ယုမ်ႇယွမ်းၼႆႉ ပေႃးဝႃႈမၼ်းပူၼ်ႉၼႂ်းၶၢဝ်းယၢမ်းၼႂ်းပီၼႆႉၼႆႉ မၢၼ်ႈၼႆႉ တေမီးၽႅၼ်ၵၢၼ်သင် မၼ်းတေၽႅၼ်ၵၢၼ်သင်လၢႆလၢႆ ပေႃးဝႃႈၵူႈၸဝ်ႈၶိူဝ်း ၽွမ်ႉယဝ်ႉတွၼ်ႈတႃႇတေၸွႆႈတႆး ၽွမ်ႉယဝ်ႉတွၼ်ႈတႃႇတေ ႁႂ်ႈဝၢၼ်ႈမိူင်းတူဝ်ၵဝ်ႇၵတ်းယဵၼ် တႆးၵေႃႈၸွႆႈၵူႈၸဝ်ႈၶိူဝ်း ၵူႈၸဝ်ႈၶိူဝ်းထုၵ်ႇလႆႈၸွႆႈတႆး ၼင်ႇႁိုဝ်ပေႃးတေမီးလွင်ႈယူႇထၢင်ႇႁၢင်ႈလွင်ႈလႅဝ်း ယႃႇပေဢဝ်ၵူၼ်းမိူင်းပဵၼ်ယႂ်ႇ ၵူၼ်းမိူင်းၼႆႉ မၼ်းပဵၼ်လွင်ႈ မၼ်းပဵၼ်ဢမူၺ်ႇငိုၼ်းၶမ်း တွၼ်ႈတႃႇတပ်ႉသိုၵ်း ၼႃႈ မၼ်းပဵၼ်သူမ်ပတ်ႉ ပဵၼ်ငိုၼ်းၶမ်း မၼ်းပဵၼ်တီႈၵူၼ်းမိူင်း ပဵၼ်တီႈတပ်ႉသိုၵ်းၼႆႉ ပိုင်ႈဢိင်ဢၵျူဝ်းၸႂ်ယႂ်ႇ ၼႃႈ ၼႂ်းဝၼ်းမိူဝ်ႈၼႆႉ တွင်းၸႂ်ၶႃႈ ပေႃးဢမ်ႇၸႂ်ႈ မုၼ်းမေးလႆႈၶႃႈ ၵေႃႈ တုင်းတၵ်ႉ ၶိုၼ်ႈမႃးတၢင်းၶႃႈ ယႃႇၸႂ်ႉၵေႃႈလႆႈၶႃႈ ၼႃႈ။ မၢၼ်ႈၼႆႉ ႁဵတ်းသင်ၼႆ ၶႃႈယွၼ်းၽၢၵ်ႇထိုင်ပီႈၼွင်ႉၵေႃႈ ထတ်းသၢင်တူၺ်းလႄႈ။ မၢၼ်ႈၼႆႉ ဢဝ်တႆးတၢႆၼမ်ၼႃႇ ၼႂ်းမိူင်းတႆးၼႆႉ ဢဝ်တႆးၼႆႉ ပႅၵ်ႇႁၢပ်ႇၶျေႃး ပိူဝ်ႈဝႃႈ ပေႃးၼဝ်ႈပေႃးၼွၼ် ပေႃးပဵၼ်ၼွင်ပဵၼ်ယၢင်ၼေႃႈ မိူဝ်ႈၶႃႈတိုၵ်းတွင်းဝႆႉၼႃႈ တဵမ်မႃႉ လီမႃႉ လေႃႈမႃႉ ယၢင်ၸၵႃႉမႃႉ တၢင်ႇမၢၵ်ႇၵွင်ႈ ၸိုၼ်းယၢမ်း ၵလႃးပေႇ ဢလူဝ်း ထူႇၽူး ၼႃႈ မၢၼ်ႈႁဵတ်း ၼိူဝ်တႆးၼႆႉ ၵႂႃႇၶျႃႉတီႈၵျွင်းလၢႆလၢႆဢႃႈ ၵႂႃႇယူႇတႂ်ႈၸရွပ်ႈလၢႆလၢႆဢႃႈ တႂ်ႈၵျွင်းလၢႆလၢႆဢႃႈ မၢၼ်ႈၼႆႉ ၸၼ်တၢၼ်ႇၶဝ်ယူႇၼႂ်းမူႇဝၢၼ်ႈ ပေႃးဝႃႈ ၶဝ်ၵူဝ်ဢႃႈ ၶဝ်ၵူဝ်သိူဝ်ဢႃႈ သိူဝ်တႆးႁဝ်းၼႆႉ သိူဝ်ၽႆးႁဝ်းၼႆႉ မၼ်းၶႅမ်ႉဢေႃႈ ငၢင်းၽၢႆဢႃႈ။ ပေႃးဝႃႈၼႂ်းဝတ်ႉၼႂ်းဝႃးၼႆႉ ၽၢႆႇသိုၵ်းၶဝ်ၼႆႉ မၼ်းၼႃႇလီႁဵတ်းၶႃႈၼႃႇ။ သိူဝ်ၽႆးပိူၼ်ႈလီႁဵတ်းဢႃႈ သိူဝ်လၢႆးၸိူဝ်းၼႆႉ ၶဝ်ၼႃႇလီႁဵတ်း ပေႃးဝႃႈမၢၼ်ႈယူႇၼႂ်းၵျွင်း မၢၼ်ႈၼႆႉလႅတ်းၼႃႇ မၢၼ်ႈသမ်ႉၵႂႃႇယူႇၼႂ်း တႂ်ႈၸရွပ်ႈ တႂ်ႈၵျွင်းၼႆႉၼႃႇ တူၺ်းလဵပ်ႈႁဵၼ်းတူၺ်းၵေႃႈလႄႈ ၵႃႈပူၼ်ႉမႃးၼႃႇ။ တႆးႁဝ်းၵေႃႈ ဢမ်ႇလႆႈလီ ၵႂႃႇယိုဝ်းၺႃးၵျွင်းပိူၼ်ႈ ႁဵတ်းၼႆႁဵတ်းၼႆ ဢမ်ႇလႆႈလီႁဵတ်း။ တပ်ႉသိုၵ်းတႆးႁဝ်းၼႆႉ မၼ်းပဵၼ်တီႈႁဝ်းၵူဝ်းၵႂၢႆႇၼၼ်ႉၼႃႇ။ မၢၼ်ႈၼၼ်ႉသမ်ႉၵႂႃႇ ယူႇၼႂ်းၸလွပ်ႈ ယူႇၼႂ်းၵျွင်း ယူႇတႂ်ႈၵျွင်းၸိူဝ်းၼႆႉ လၢတ်ႈၸႂ်လၢတ်ႈၵၼ်မၼ်းၼႆႉ ၼူဝ်းၼူဝ်းၼႆႉ ဝႄႈဝႄႈ လၢတ်ႈၵႂၢမ်းမၢၼ်ႈမႂ်း ပတ်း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 ၼၼ်ႉၼႃႇ ၼႃႇ။ မတ်ႉၵူၼ်းမိူင်းၵေႃႈ မၼ်းႁွင်ႉၵူၼ်းထႃႈမႃး မႃးမတ်ႉၸွႆႈ ထုပ်ႉႁႂ်ႈႁႅမ် ႁႂ်ႈပေႃးၶဵဝ်ႈပေႃးဝၢင်းပေႃးလိူတ်ႈ တႃပေႃးသွမ်ပေႃးၵမ်ႇ တႆးပႆႇတွင်းႁႃ ပိူၼ်ႈႁဵတ်းႁိုဝ်တႆးၼႆႉ ပေႃးဝႃႈ ၵူၼ်းတီႈၶဝ်ၺႃးမႃးၸိူဝ်းၼႆႉ ဢၼ်တီႈၶဝ်ၺႃးတၢမ်ၸိူဝ်းၼႆႉ သင်ၶဝ်ပဵၼ် တိုၵ်ႉမီး သင်ၸိူဝ်ႉဝႃႈ ၶဝ်ၽိုၼ်ႉၶိုၼ်ႈမႃး လုၵ်ႉၸုၵ်းၼႆ ၵူၼ်းမိူင်းလႄႈ ၸဝ်ႈၾႃႉၶုၼ်ႁေႃၶမ်းတႆးၸိူဝ်းၼႆႉ တေဝႃႈ တႆးမိူဝ်ႈလဵဝ်ၼႆႉ တႆးၼႆႉငိူဝ်ႈၼႃႇ ၶဝ်တေလၢတ်ႈသိုဝ်ႈၵေႃႈ ၶဝ်တေလၢတ်ႈတႆးၵေႃႈဝႃႈ တႆးၼႆႉငိူဝ်ႈၼႃႇ ဢၼ်ႁဝ်းတၢႆ ဢၼ်ႁဝ်းမီးၸဝ်ႈၾႃႉၸဝ်ႈႁေႃၶုၼ်ႁေႃၶမ်းၸိူဝ်းၼႆႉ သူဢမ်ႇတူၺ်းဢႃႈ ႁဵတ်းႁဝ်းမီးဝၢၼ်ႈမီးမိူင်း ႁဵတ်းသူဢမ်ႇပူၵ်းပွင်လႆႈဢႃႈၼႆ။ ဢလူဝ်း ပေႃးၶဝ်လုၵ်ႉၶိုၼ်ႈမႃးၸုၵ်းႁႂ်ႈလၢတ်ႈၼႄႁဝ်းၼႆ ပိူၼ်ႈဝႃႈႁဝ်းၺႃးမႃး တပ်ႉသိုၵ်းၼႆႉၺႃးမႃး ၼႃႈ။ မၢၼ်ႈၵၼ်ၵေႃႈ ၽဵဝ်ႈၵၼ်ၽဝ်ၵၼ်ယူႇယဝ်ႉ။ ႁဝ်းသမ်ႉၽဝ်မၢၼ်ႈၼႂ်းမိူင်းတႆး ၽဝ်ပႅတ်ႈဝိထီႇယႃႇမၢၼ်ႈၼႃႈ။ ၶိူင်ႈမိၼ်မၢၼ်ႈၼၼ်ႉ ၶိူင်ႈၵတ်ႉၶႅၼ်ႇ ၵျႃႉၶႅၼ်ႇႁႂ်ႈပိူၼ်ႈၵေႃႈ မီးၵူႈၵေႃႉ တပ်ႉသိုၵ်းၵူႈမူႇၵူႈၸုမ်းဢႃႈ။ ၶႂ်ႈဝႃႈတႄႉတႄႉ ၼႃႈ။ ဢၼ်လႂ်ၵေႃႈ သမ်ႉမႃးလူင်းတီႈၵူၼ်းမိူင်းၼႆႉ မၼ်းထုၵ်ႇမႅၼ်ႈ ၼႃႈ မၼ်းထုၵ်ႇမႅၼ်ႈ။ ၼႂ်းလိူၼ်ၼႃႈၼႆႉၵႂႃႇ ၶႃႈယွတ်ႈၸႃး ယွၼ်းၽၢၵ်ႇထိုင်ပီႈၼွင်ႉပေႃႈမႄႈၵူၼ်းမိူင်းၼေႃႈ ဝႃႈ ၵၢၼ်ယူႇၵၢၼ်ၵိၼ် ထႃႈတေလီယူႇ ၵေႃႈ ၵဵမ်းၵၢၼ်မိူင်းၵေႃႈ တေဢမ်ႇပေႃးသုၵ်ႉသၵ်ႉၵႃႈႁိုဝ်။ တႄႇဝႃႈ ၵၢၼ်တီႈဝႃႈ ႁဵတ်းၵၢၼ်ၼၼ်ႉ လပ်းသိင်ႇၵေႃႈ တေမီးမႃး။ ၵၢၼ်သင်ဢေႃႈၼႆ ၶႃႈၽၢၵ်ႇထိုင်ပီႈၼွင်ႉပေႃႈမႄႈၵူၼ်းမိူင်း ၼႂ်းမိူင်းတႆးၼႃႇ ဝႃႈ မၢၼ်ႈမိူဝ်ႈလဵဝ်ၼႆႉ မၼ်းၽႅၼ်ၵၢၼ်သင် လၢႆလၢႆလွင်ႈၶႃႈ။ ယဵၼ်းပဵၼ်ၵူၼ်းမိူၵ်ႈၵူၼ်းလိူင်ႇ ယဵၼ်းပဵၼ်ၵူၼ်းၸူၼ် ယွၼ်းၵိၼ်ၵေႃႈမီး။ ၽၢၵ်ႇထိုင်ပေႃႈမႄႈၵူၼ်းမိူင်း ၼႂ်းမိူင်းတႆး မၢင်လွင်ႈမၢင်မဵဝ်းၼႆႉ လွင်ႈၵၢၼ်ၵိၼ်ၵၢၼ်ယမ်ႉၸိူဝ်းၼႆႉၼႆၵေႃႈ ပေႃးဢမ်ႇႁူႉၸၵ်းၵေႃႈ ယႃႇပေႁႂ်ႈမၼ်းၶဝ်ႈဝၢၼ်ႈၶဝ်ႈၵျွင်း ႁႂ်ႈမီးၵူၼ်းပႂ်ႉယၢမ်း တွၼ်ႈတႃႇ ၼိုင်ႈဝၢၼ်ႈ လူဝ်ႇလႆႈမီးၵူၼ်းပႂ်ႉယၢမ်း ပုတ်ႈၵၼ်ပႂ်ႉယၢမ်း တႃႇသေႇ ၼႂ်းမိူင်းတႆး ဝၢၼ်ႈၼွၵ်ႈၼႃးပၢင်ၵေႃႈယဝ်ႉ ၼႂ်းဝဵင်းၵေႃႈယဝ်ႉ တႄႇၼႆႉၵေႃႈ လူဝ်ႇမီးၵူၼ်းပႂ်ႉယၢမ်း ႁႄႉၵင်ႈၵူၼ်းမိူင်း ၵူၼ်းမိူင်းၵၼ် လူဝ်ႇလႆႈႁႄႉၵင်ႈပၼ်ၵၼ်ၼႃႇ။ ငဝ်းလၢႆး ပေႃးၶႂ်ႈၶႅမ်ႉၵၼ်ၼႃႇ ၼႃႇ။ မိူဝ်ႈလဵဝ်ၼႆႉ မၼ်းမီးငဝ်းလၢႆးသင်ဢေႃႈၼႆ ၶႂ်ႈလၢတ်ႈၼႄ မၢၼ်ႈၽႅၼ်ၵၢၼ်ၼၼ်ႉ ၼႂ်းဝၼ်းမိူဝ်ႈၼႆႉ ၼႃႇ။ လၵ်ႉလူတ်ႉလၵ်ႉၵႃး ဢဝ်လုၵ်ႈဢွၼ်ႇ ၸူၼ်ငိုၼ်း ၸူၼ်လူတ်ႉ ၸူၼ်ၵႃး ပိူၼ်ႈၸိူဝ်းၼႆႉ ပေႃးဝႃႈ ၵၢၼ်ၸိူဝ်းၼႆႉ မၼ်းပဵၼ်ၽႅၼ်ၵၢၼ်မၢၼ်ႈဢႃႈလၢႆ ၽၢင်ႉသတိၶႃႈၼႃႇ ပီႈၼွင်ႉၶဝ်။ ပေႃးဝႃႈ ၶဝ်မႃးလၵ်ႉလူတ်ႉၼႆ မၼ်းတေပဵၼ်ၵူၼ်းႁိမ်းႁွမ်းသူၸဝ်ႈဝႆႉၵေႃႈ လူဝ်ႇလႆႈၽၢင်ႉသတိ ၼႃႇၼႆႉ ၸွမ်းၼင်ႇၶႃႈလႆႈႁၼ်မႃးယဝ်ႉ တၢင်းၼႆႉ ၶဝ်ၺႃးယဝ်ႉၵေႃႈမႆႈ ၶိုၼ်းထၢင်ႇဝႃႈပဵၼ်ၽႂ်ၵေႃႈ မိူဝ်ႈၸဝ်ႉတႄႉ သမ်ႉပဵၼ်ဢူၺ်းလီမၼ်းတႄႉၵေႃႉမၼ်းၼႃႇၼႃႇ သမ်ႉမၢၼ်ႈယေး သမ်ႉမႃးၸွမ်းၼႃႇၼႃႇ ၽိူဝ်ႇၵၢင်ၶမ်ႈမၼ်း ၸႂ်မၼ်းမႃးၸွမ်း သမ်ႉပဵၼ်ယေးမၼ်းၼႃႇ။ ၼႆႉၸင်ႇဝႃႈ ၵူၼ်းၼႂ်းမူႇဝၢၼ်ႈၼႆႉၵေႃႈ ႁဝ်းၶႃႈလူဝ်ႇလႆႈၽၢင်ႉသတိၵၼ် လူဝ်ႇလႆႈ မၼ်းၸင်ႇပူႇၵၢင်ႉပူႇႁဵင် ၵေႃႈလူဝ်ႇလႆႈပၢင်ၵုမ် တိုင်ပၢင်ႇဢုပ်ႇဢူဝ်းပၼ်လုၵ်ႈလၢၼ်ႁဝ်း လႆႈႁူႉ လူဝ်ႇလႆႈၶျတ်းၸဵၼ် ၵၢင်ၶမ်ႈၵၢင်ၶိုၼ်း ၶၢဝ်းယၢမ်းမိူဝ်ႈလႂ် လူဝ်ႇလႆႈႁႄႉၵင်ႈ။ မိူဝ်ႈလဵဝ်ၼႆႉ မၼ်းတိုၵ်ႉမႃးထိုင်တၢင်း ၼႃႇ ယဝ်ႉၵေႃႈ မႃးထိုင်တၢင်းၼွင်ဝွၼ် ၼႃႇ ပဵၼ်မၢၼ်ႈဝႆႉ။ ပေႃးဝႃႈမၼ်းပႅၵ်ႇၼႃႈၶဝ်ႈမႃးၼႂ်းမူႇဝၢၼ်ႈ တွၼ်ႈတႃႇၵူၼ်းမိူင်းၼႆႉ ၵူၼ်းမိူင်းမီးပုၼ်ႈၽွၼ်းယိုဝ်းတၢႆပႅတ်ႈၵမ်းလဵဝ်ဢႃႈ။ ၽၢၵ်ႇၵၼ်ၵူႈႁိူၼ်း ႁႂ်ႈၶိင်းၵၢင်ႉ ပၢင်ၵုမ်ၵၼ်။ ပေႃးပႅၵ်ႇၼႃႈပႅၵ်ႇတႃၶဝ်ႈမႃးၼႂ်းမူႇဝၢၼ်ႈႁဝ်းၼႆႉ ပေႃးဢမ်ႇလႆႈၶႂၢင်ႉၼႆဝႃႈၼႆတႄႉ ပေႃးပူၼ်ႉသၼ်ၶတ်း ၵူၼ်းပႂ်ႉယၢမ်းႁဝ်း မၼ်း ၵူၼ်းယၢမ်းႁဝ်းၼႆႉ ယႃႇပေၶဝ်ႈမႃး လုၵ်ႉတီႈလႂ်မႃး ၵႂႃႇတီႈလႂ် ပဵၼ်ၽႂ် ၵူၼ်းဝဵင်းလႂ် မိူင်းလႂ်ၼႆ ပေႃးမၼ်း ႁဝ်းထၢမ်ၵႂၢမ်းတႆး ပေႃးမၼ်းလၢတ်ႈၵႂၢမ်း ဢမ်ႇၶျတ်းၸဵၼ် ပေႃးၼႆတႄႉ ယွၼ်းတူၺ်းမၢတ်ႈၽူင်တိၼ်မၼ်း ဝႆႉၵပ်းတူဝ်မၼ်း။ မိူဝ်းႁႃပီႈၼွင်ႉၵေႃႉလႂ် ပဵၼ်ၽႂ် တေၵႂႃႇၸူးၽႂ် တေၵႂႃႇၶၢဝ်းယၢမ်းလႂ် ႁႂ်ႈတွႆႇသၢႆပၼ်ၵၼ် 24 ၸူဝ်ႈမူင်း တွၼ်ႈတႃႇၵူၼ်းမိူင်းတေလွတ်ႈၽေး။ ၵၢၼ်ၵႃႉၶၢႆၵူၼ်းၵေႃႈမီးမႃး ၼႃႇ ပေႃးတေပဵၼ်လွင်ႈလွတ်ႈလႅဝ်းၼႃႇ ႁဝ်းလႆႈလၢတ်ႈၼႄ ၸီႉၼႄသဵၼ်ႈတၢင်း ၵၢင်ဝၼ်းၵၢင်ၶိုၼ်းၵေႃႈယဝ်ႉ ၺႃးဝၼ်းၵေႃႈ ၶႃႈတေသွၼ်ၼႃႇ ဝၼ်းမိူဝ်ႈၼႆႉ ပူႇၵၢင်ႉပူႇႁဵင် ၸတ်းၵူၼ်းၼႃႇ ၵႂႃႇႁဵတ်းၼႃးပၼ်မၼ်းၼႃႇ မၼ်းပႆႇ မၼ်းပဵၼ်ဝၼ်းမၼ်း မၼ်းပဵၼ်ၶၢဝ်းယၢမ်းမၼ်း ပႆႇဝၼ်းပႆႇယၢမ်း ဢမ်ႇၸႂ်ႈသူင်လိၵ်ႈသူင်လၢႆး မၼ်းပဵၼ်ၵူၼ်းပႆႇယၢမ်းၼႂ်းမူႇဝၢၼ်ႈ တေလႆႈမႅင်ႇၵၼ်ပႆႇယၢမ်း 24 ၸူဝ်ႈမူင်း ဝူဝ်းၵႂၢႆး ၵၢၼ်ၵိၼ်ၵၢၼ်ယူႇၵၢၼ်ၼွၼ်း တွၼ်ႈတႃႇလုၵ်ႈလၢၼ်တႆး တွၼ်ႈတႃႇတူဝ်ငိုၼ်းၵူၼ်း ပေႃႈမႄႈၵူၼ်းမိူင်း တေလႆႈၵတ်းယဵၼ်။ ပေႃးဝႃႈသဵင်ၵွင်ယၢမ်းတႄႉ ပိူမ်ႉၼႆတႄႉ လုၵ်ႉၵၼ်တင်းႁိူၼ်းဢႃႈ လူဝ်ႇပႆဢႃႈ ၼႃႈ။ ၵေႃႈ ယၢမ်းၼႆႉ ယႃႇပေပႂ်ႉတီႈလဵဝ်သွင်ၵေႃႉ ၼိုင်ႈၶိုၼ်းသွင်ၵေႃႉ ၼိုင်ႈဝၼ်းသွင်ၵေႃႉ ၵေႃႉတီႈတီႈ ႁႂ်ႈလွပ်ႈၶွပ်ႈ ၼႃႈ ႁႂ်ႈလွပ်ႈၶွပ်ႈ ယႃႇပေပႂ်ႉတီႈလဵဝ်ၵၼ် ၼႃႈ။ ၸႅၵ်ႇၵၼ်ၶၢဝ်းယၢမ်းၵၼ် ထတ်းသၢင်တူၺ်း ဢၼ်တီႈၽူႈလၵ်ႉၵူၼ်းၸူၼ်ၸိူဝ်းၼႆႉ လၵ်ႉလႆႈၸိူင်ႉႁိုဝ်။ ၸဝ်ႈမၼ်းမီး မၼ်းမီးၸဝ်ႈႁႅင်း ပိူၼ်ႈမႃးလၵ်ႉလႆႈငၢႆႈငၢႆႈၼႆ ဝူဝ်းၵႂၢႆးၸိူဝ်းၼႆႉ ယွၼ်ႉပိူဝ်ႈၸဝ်ႈမၼ်း မီးၵူၼ်းပႂ်ႉယၢမ်းၼႃႇ ၼႂ်းမူႇဝၢၼ်ႈ။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈႁဝ်းၶႃႈ ဢမ်ႇဢဝ်သူၼ်ၸႂ်လႄႈ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉ တေလႆႈသူၼ်ၸႂ် တေလႆႈႁဵတ်းၸွမ်း တေလႆႈပႂ်ႉယၢမ်း ႁႄႉၵင်ႈ ၼႂ်းမူႇဝၢၼ်ႈ ၵူႈတီႈတီႈ ဝၢၼ်ႈၼွင်ၼႃးပၢင်ႇ ၵူၼ်းပႅၵ်ႇၼႃႈၶဝ်မႃးၼႆႉ ထၢမ်တီႈယူႇတီႈၵိၼ်မၼ်း လုၵ်ႉတီႈလႂ်မႃး ယွၼ်ႉပိူဝ်ႈသင်လႄႈမႃးတၢင်းၼႆႉ ပေႃးလၢတ်ႈၵႂၢမ်းဢမ်ႇႁူႉတီႈပွင်ႇတီႈၵႂႃႇတီႈမႃးမၼ်း ပေႃးၼႆတႄႉ ၺွပ်းၸွၵ်းပႅတ်ႈ ၵူၼ်းမိူင်းမီးပုၼ်ႈၽွၼ်း မတ်ႉၸွၵ်းထၢမ် ၼႃႈ ႁိူၼ်းယူႇတီႈလႂ် ပဵၼ်ၽႂ် တွႆႇသၢႆထိုင်တီႈမၼ်းယူႇ ပေႃးဝႃႈမၼ်းယူႇၵႃႈၼၼ်ႈၵႃႈၼႆႈလႄႈ လူဝ်ႇလႆႈႁႂ်ႈၵူၼ်းၼႂ်းမူႇဝၢၼ်ႈၼႆႉ လၢတ်ႈႁႂ်ႈမၼ်းထိုင်ႁိူၼ်းၶဝ် မၼ်းမီးတႄႉဢႃႈ မီးတႄႉ ႁႂ်ႈၶဝ်ၶျႅၵ်ႉတူၺ်း ၵူၼ်းၵေႃႉၼႆႉ မၼ်းလူဝ်ႇပဵၼ်ၸိူင်ႉၼႆ တွၼ်ႈတႃႇလွတ်ႈၽေးၵူၼ်းမိူင်း ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ မႂ်ႇသုင်ၶႃႈ ၵူႈၵေႃႉၶႃႈ။